ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ၼတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တွင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယူႇၶဵင်ႇၼႃႇ ယူႇယွၼ်ႇယၢၼ်းၼႃႇ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူၼ်ႈႁူႉယၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုၵ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိူၼ်ႈတႃႇၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်းထူၺ်ႈသႂ်ႇၶဝ်ႈဢွၵ်ႇဢွၼ်တၢင်း။ ထူၺ်ႈသေၶဝ်ႈယၢဝ်းယၢဝ်း ထူၺ်ႈသေဢွၵ်ႇယၢဝ်းယၢဝ်း ထူၺ်ႈသေၶဝ်ႈလိုၵ်ႉလိုၵ်ႉ ထူၺ်ႈသေဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ တူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်း မႃးထိုင်မိူဝ်ႈယၢမ်းလဵဝ်ၼႆႉ မၼ်းၵိူင်းလႅၵ်ႈလၢႆႈၶၢႆႉမႃးယူႇ ၵူႈမိုဝ်ႉၵူႈဝၼ်း ၵူႈဝူင်ႈၵူႈလိူၼ်ၵူႈပီ။ ၼၼ်ႉၸင်ႇဝႃႈ ၵိၼ်ၶႃႈၶဝ်ႈယၢမ်းၼႆႉၵေႃႈ မၼ်းၵိၼ်ယူႇတင်းဝၼ်း ၵိၼ်ယူႇတင်းၶိုၼ်းဢႃႈ။ မၼ်းတေသုတ်းတေသဵင်ႈမိူဝ်ႈလႂ် ၵႃႈၼၼ်ႉၼႆႉ ဢၼ်ဝႃႈမၼ်း တီႈတူဝ်တွၼ်းမႃးၼႆႉ မၼ်းမီး ၸင်ႇဝႃႈမၼ်းၵိူင်း မၼ်းၸၢႆႉ မၼ်းၵိူင်း မၼ်းလွင်ႈ ၵူႈမိုဝ်ႉၵူႈၶိင်ႇၵူႈၶၢဝ်းယၢမ်းၼႆႉ ၼႆႉၵေႃႈ ႁႂ်ႈႁဝ်းပေႃးႁူႉႁၼ်ပွင်ႇသႅင်လႅင်းၸႂ် လွင်ႈတၢင်းတီႈဝႃႈမၼ်း မၼ်းၵိုမ်းမီးၸိူဝ်းလွင်ႈၼႆႉ ပေႃးႁူႉလွင်ႈတၢင်းတီႈဝႃႈမၼ်း မၼ်းၵိုမ်းမီးၸိူဝ်းလွင်ႈယဝ်ႉၼႆၵေႃႈ တၢင်းယုမ်ႇႁဝ်းၼႆႉ မၼ်းၵွႆႈၵွႆႈယုမ်ႇမႃး။ ဢၼ်ႁဝ်းယုမ်ႇၽိတ်းယုမ်ႇပိူင်ႈၼၼ်ႉ ၵွပ်ႈပိူဝ်ႈဝႃႈ ႁဝ်းထၢင်ႇဝႃႈ မၼ်းမၼ်ႈၵိုမ်းတိၵ်းတိၵ်း။ ဢၼ်ၼႆႉ မၼ်းပဵၼ်ထမ်ႇမတႃႇ တီႈဢၼ်ႁဝ်းၵိုၵ်းၸပ်းမႃး ပီယၢဝ်းၶၢဝ်းႁိုင်ဢႃႈ။ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉ ၶႂ်ႈမၼ်းမၼ်ႈမၼ်းၵိုမ်းၼၼ်ႉၼႃႇ။ ဢၼ်တီႈ ဢၼ်ဢမ်ႇပျေႃႇမူၼ်ႈသိူဝ်းၼၼ်ႉၼႆႉ သမ်ႉၶႂ်ႈမၼ်းလူႉမၼ်းႁၢႆဝႆးဝႆးၼၼ်ႉၼႃႇ။ ၸင်ႇဝႃႈ မၼ်းၵေႃႈပဵၼ်ၽိင်ႈထုင်းမၼ်းၼႃႇ ၵူႈၸိူဝ်ႉၵူႈလွင်ႈၼၼ်ႉၼႆႉ မၼ်းမီးလွင်ႈတၢင်းၵိူတ်ႇၶိုၼ်ႈ တင်ႈယူႇလူႉၵႂႃႇသဵင်ႈသဵင်ႈ မၼ်းပဵၼ်သၽႃႇဝၶွင်မၼ်းၼႃႇ။ ၵူၺ်းၵႃႈ မိူဝ်ႈလႂ်ၶဝ်ၵေႃႈ ယိုတ်းယဝ်းၵပ်းမၼ်ႈဝႆႉဝႃႈ ၶႂ်ႈမၼ်းပဵၼ်ဢၼ်ၼၼ်ႉ ၶႂ်ႈမၼ်းပဵၼ်ဢၼ်ၼႆႉ သီၽိူၵ်ႇၶမ်း ၶႂ်ႈမၼ်းပဵၼ်သီၶဵဝ် သီၶဵဝ် ၶႂ်ႈမၼ်းပဵၼ်သီသူမ်ႈ သီသူမ်ႈ ၶႂ်ႈမၼ်းပဵၼ်သီလိူင် ၸိူင်ႉၼႆ ဢၼ်ၼၼ်ႉၼႃႇ မၼ်းပဵၼ်တူဝ်တုၵ်ႉၶ။ တီႈတႄႉ သီၶၢဝ် မၼ်းၵေႃႈပဵၼ်သီၶၢဝ် ႁင်းမၼ်းၵႂႃႇၸိူင်ႉၼၼ်၊ သီၶဵဝ်ၵေႃႈပဵၼ်သီၶဵဝ် ႁင်းမၼ်းၵႂႃႇၸိူင်ႉၼၼ် မိူၼ်တူၼ်ႈမႆႉၼၼ်ႉၼႃႇ။ မိူဝ်ႈမၼ်းတိုၵ်ႉၽုတ်းဢွၵ်ႇမႃးၵေႃႈ တိုၵ်ႉယွတ်ႈဢွၵ်ႇၶဵဝ် ပေႃးႁိုင်ပဵၼ်ႁိုင်မႃးၼႆၵေႃႈ မၼ်းၵေႃႈၵွႆႈၵွႆႈလိူင် ယဝ်ႉၵေႃႈလူၼ်ႇတူၵ်း။ ၸွင်ႇဝႃႈမၼ်း မိူဝ်ႈမၼ်းၵိူတ်ႇၶိုၼ်ႈၵေႃႈ မၼ်းၵေႃႈၼေႃႇဢွၵ်ႇမႃး၊ ထိုင်တီႈမၼ်းတင်ႈယူႇၵမ်းၼိုင်ႈ ႁႂ်ႈၶဵဝ်ဝႆႉယူႇ။ ၵူၺ်းၵႃႈ ထိုင်ၶၢဝ်းယၢမ်းမၼ်း ႁႅင်ႈမၼ်းႁဵဝ်ႇမႃးၼႆႉၵေႃႈ ၵႃႈလႆႈလိူင်ႁႂ်ႈတူၵ်းၵႂႃႇ မိူၼ်ၼင်ႇၵဝ်ႇ။ ဢမ်ႇဝႃႈလွင်ႈၼမ်ႉလိၼ်ႁိၼ်ၽႃ တူၼ်ႈမႆႉတူၼ်ႈတွၵ်ႇ သၽႃႇဝ ၽိင်ႈထုင်း ၶၢဝ်းၵတ်း ၶၢဝ်းမႆႈ ၶၢဝ်းၽူၼ်ၼႆႉ မၼ်းၵေႃႈပဵၼ်လွင်ႈမၼ်းၸိူင်ႉၼၼ်ၵႂႃႇ ၼႆႉတီႈ ၵၢင်ဝၼ်းၵၢင်ၶိုၼ်းၸိူင်ႉၼႆ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးလွင်ႈတၢင်းၵိူတ်ႇၶိုၼ်ႈ တင်ႈယူႇယဝ်ႉလူႉၵႂႃႇသဵင်ႈသဵင်ႈ။ ၵွပ်ႈဝႃႈ မၼ်းၵေႃႈပဵၼ်မဵဝ်းဢၼ် မၼ်းတိုၵ်ႉပဵၼ်သၽႃႇဝၶွင်မၼ်းယူႇၸိူင်ႉၼၼ်ၼႃႇ။ ပေႃးမိူဝ်ႈလႂ် ႁဝ်းၵႂႃႇမုင်ႈမွင်း ၶႂ်ႈပဵၼ်ၼၼ် ၶႂ်ႈပဵၼ်ၼႆၼႆၵေႃႈ မၼ်းၵေႃႈလႆႈၵႃႈလွင်ႈတၢင်းတုၵ်ႉၶလၢႆလၢႆ။ ပေႃးၶၢဝ်းၵတ်းၼႃႇ ပုၼ်ႈတီႈႁဝ်းမုင်ႈမွင်းတႃဝၼ်းဢွၵ်ႇ မုင်ႈမွင်းလႅတ်ႇ ပေႃးၵတ်းပူၼ်ႉ ပေႃးမႆႈပူၼ်ႉၼႆ ႁဝ်းမုင်ႈမွင်းၽူၼ်၊ ပေႃးၽူၼ်တူၵ်းၼႃႇၵေႃႈ ႁဝ်းမုင်ႈမွင်းမၼ်း၊ ပေႃးမၼ်းတူၵ်းၼႃႇၼႆၵေႃႈ သမ်ႉမုင်ႈမွင်းႁႂ်ႈမၼ်းႁိူတ်ႇ ၼႆႉ မၼ်းႁဵတ်းၸိူင်ႉၵေႃႈ မၼ်းပႆႇမိူၼ်ဢူၵ်းမိူၼ်ၸႂ်ႁဝ်းဢိတ်းပွၵ်ႈဢႃႈ။ တီႈတႄႉမၼ်းၵေႃႈပဵၼ်လွင်ႈၶွင်မၼ်းဢႃႈ၊ မၼ်းပဵၼ်သၽႃႇဝ ၶၢဝ်းလႂ်ၶၢဝ်းၼၼ်ႉ မၼ်းၵေႃႈႁဵတ်းၵၢၼ်မၼ်းယူႇ တင်းဝၼ်းတင်းၶိုၼ်း တင်းဝူင်ႈတင်းလိူၼ်တင်းပီ။ ဢၼ်မၼ်းတုၵ်ႉၶၼႆႉ ယွၼ်ႉပိူဝ်ႈဝႃႈ ႁဝ်းၶႂ်ႈႁႂ်ႈမၼ်းပဵၼ်ၼင်ႇဢၼ်ႁဝ်းၶႂ်ႈႁႂ်ႈပဵၼ်။ ၵွပ်ႈၼၼ်လႄႈ သတ်ႉတဝႃႇတင်းမူတ်းတင်းသဵင်ႈ ၼႂ်းၵူၼ်းလူၵ်ႈလေႃးၵၼႆႉ မၼ်းတုၵ်ႉၶ ယွၼ်ႉပိူဝ်ႈဝႃႈ ၶႂ်ႈမိူၼ်ၼင်ႇ ၸႂ်ႁဝ်းၼၼ်ႉၼႃႇ။ မိူဝ်ႈဢွၼ်တၢင်း မိူဝ်ႈၵမ်ႇၽႃႇပႆႇ မိူဝ်ႈပထမၵမ်ႇၽႃႇတႄႇၼၼ်ႉ ၵေႃႈၸိူင်ႉၼၼ်ၼင်ႇၵဝ်ႇ။ ပႆႇမီးမိူင်းၵူၼ်းတိူဝ်ႉ မၼ်းတေတႄႇမႃး တႄႇသၢင်ႈမွၵ်ႈၵႃႈ တုမ်ႇၼမ်ႉတီႈဢၼ်ၽၵ်းတူပ်းၼၼ်ႉၼႃႇ ၵေႃႈ ၵေႃႈယႂ်ႇၶိုၼ်ႈ ယႂ်ႇၶိုၼ်ႈ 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 ယႂ်ႇၶိုၼ်ႈမႃးၼႆႉ ပေႃးမၼ်းယႂ်ႇမႃးယဝ်ႉၼႆႉ ၼမ်ႉမၼ်းယႂ်ႇမႃးယဝ်ႉ ပဵၼ်ၵွၼ်ႈတုမ်တီႈမၼ်းယူႇၼႂ်း လူမ်းတီႈဢဝ်ႁဵတ်း ဢဝ်တၢင်ႇဝႆႉၼိူဝ်လူမ်းၼၼ်ႉ ၵေႃႈလႄႈ ပေႃးဝႃႈၼမ်ႉမၼ်းႁႅင်ႈၵႂႃႇယဝ်ႉၼႆ ဢၢႆလိၼ်ၼၼ်ႉ ၸင်ႇလႆႈၽုင်ႉၶိုၼ်ႈၵႂႃႇၼႂ်းမိူင်း ႁွတ်ႈထိုင်မိူင်းသၢင်ပုၼ်ႉၼႃႇ။ တႄႉၼႆႉ ဢၼ်ၸႃႉလႆႈသမထၽႃႇဝၼႃႇ မၼ်းႁွတ်ႈယူႇတီႈၼႂ်းမိူင်းသၢင်ၼေႃႈ။ ၵူၼ်းႁဝ်းၼႆႉ မၼ်းယၢမ်ႈယူႇမိူင်းသၢင်မႃးသဵင်ႈသဵင်ႈမူတ်းဢႃႈ။ ၵွပ်ႈပိူဝ်ႈ မိူဝ်ႈၵမ်ႇၽႃႇတေတႅၵ်ႇၼႆႉ ႁဝ်းၵႆႉႁေႃးသေသေ ၼႂ်းလူၵ်ႈၵမ်ႇၽႃႇ တီႈဢၼ်ႁဝ်းယူႇၽွင်းယၢမ်းလဵဝ်ၼႆႉၼႆၵေႃႈ ဝၢႆးသေ သႃႇသၼႃႇပုတ်ႉထ ၶၢမ်ႇၽြႃးပဵၼ်ၸဝ်ႈႁဝ်း ၵေႃးတမၼႆႉ သုတ်းသဵင်ႈၵႂႃႇယဝ်ႉ။ မီးပုတ်ႉထသႃႇသၼႃႇၼႆႉ ပၸ်ႉၸေႇၵပုတ်ႉထၼၼ်ႉ ၸင်ႇတေလူင်းမႃး ပေႃးႁွင်ႉၽြႃးလဵၵ်ႉ ၽြႃးဢွၼ်ႇ။ ပၸ်ႉၸေႇၵပုတ်ႉထၼႆႉ မၼ်းၵိူတ်ႇလႆႈမိူဝ်ႈလဵဝ်ၵၼ်ၼႃႇ။ ႁႃႈသူႇ 10 သူႇ 100 သူႇ 200-300 400-500 သူႇၼၼ်ႉလႄႈ ၵိူတ်ႇၶိုၼ်ႈၼႂ်းလူၵ်ႈၵမ်ႇၽႃႇလဵဝ်ၵၼ်လႆႈ။ ပေႃးၽြႃးသူႇယႂ်ႇၼႆႉ မီးလႆႈၽြႃးၼိုင်ႈလဵဝ်ၵူၺ်း။ ဝၢႆးသေၼၼ်ႉမႃးၼႆႉ ဢသၢၵ်ႈၵူၼ်းႁဝ်းၼႆႉ မိူဝ်ႈၶၢဝ်းယၢမ်းသႃႇသၼႃႇပုတ်ႉထ ၶၢမ်ႇၽြႃးပဵၼ်ၸဝ်ႈ ၵေႃးတမႁဝ်း သုတ်းသဵင်ႈၵႂႃႇယဝ်ႉ။ ၼႂ်း 100 ပီၼႆႉ ဢသၢၵ်ႈၵူၼ်းၼႆႉ မၼ်းတေယွမ်းတိၵ်းတိၵ်းၼႃႇ။ ၵၢပ်ႈႁဝ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼႆႉ တေၼမ်ၶိုၼ်ႈ၊ မၼ်းတေယွမ်းတိၵ်းတိၵ်းဢႃႈ။ 100 ပီ ယွမ်း 1 ပီ တေႃႇထိုင်ဢႃႇယု 10 ပီဝႃႈ၊ 10 ပီၵေႃႈတၢႆဢႃႈ။ ပေႃးထိုင်မိူဝ်ႈၶၢဝ်းယၢမ်းၼၼ်ႉမႃးၼႆႉ ၵူၼ်းၼႆႉ မိူၵ်ႈမိူၵ်ႈလိူင်ႇလိူင်ႇ ဢမ်ႇႁူႉပေႃႈ ဢမ်ႇႁူႉမႄႈ ဢမ်ႇႁူႉပီႈ ဢမ်ႇႁူႉၼွင်ႉ၊ ၽႂ်ႁဵတ်းႁင်းၵၼ်ၵေႃႈႁဵတ်း မိူၼ်သတ်းတိရိတ်ႉသၢၼ်ႇ မိူၼ်မႃ မိူၼ်မႅဝ်းၼၼ်ႉၼႃႇ။ ၽႂ်ႁဵတ်းၸိူင်ႉၵေႃႈႁဵတ်း။ ၼႂ်းၶၢဝ်းတၢင်း 7 ဝၼ်းၼႆႉ ၵဝ်ၶႃႈမႂ်း မႂ်းၶႃႈၵဝ် ၵဝ်ႁႅမ်မႂ်း မႂ်းႁႅမ်ၵဝ် တၢႆပေႃးဝၢၵ်ႇပေႃးဝိူဝ်မူတ်းဝႃႈ။ မၢင်ၵေႃႉ ဢမ်ႇတၼ်းႁူႉတူဝ်ၼႆႉ ပၢႆႈၶဝ်ႈၵႂႃႇၼႂ်းထိူၼ်ႇၼႂ်းပႃႇ ၵေႃႈယူႇၵတ်းၵတ်းယဵၼ်ယဵၼ် ၸင်ႇတေၶိုၼ်းဝႃႈ ဢႃႈ ဢမ်ႇပဵၼ်လႆႈဢႃႈ ပေႃးၵုမ်ႇၵႃႈတီႈၶႃႈတီႈႁႅမ်ၵၼ်ၼႆႉ မၼ်းတေၸဵပ်းမူတ်းဢႃႈ။ ၵူၼ်းၼႆႉ ၸင်ႇတေဝဵၼ်ႉဝႄႈ လွင်ႈၵၢၼ်ၶႃႈၵၼ်ႁႅမ်ၵၼ်မႃး ၸင်ႇတေဢဝ်သိၼ် မီးသိၼ်မီးထမ်းမႃးၶိုၼ်းဝႃႈ။ ပိုၼ်ႉထၢၼ်တႃႇတေမီးသိၼ်မႃး ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ တေၵႂႃႇႁႃလၵ်ႉႁႃလိူတ်ႈပိူၼ်ႈၵေႃႈ မၼ်းဢမ်ႇလီ၊ တေၵႂႃႇယႃႉၵဝ်း ဢၼ်ပိူၼ်ႈမီးၸဝ်ႈမီးၶွင်ၼၼ်ႉၵေႃႈ မၼ်းဢမ်ႇၶႅမ်ႉ၊ ပိူၼ်ႈယႃႉႁဝ်းၵေႃႈဢမ်ႇလီ ႁဝ်းယႃႉပိူၼ်ႈၵေႃႈဢမ်ႇလီ၊ မၼ်းပဵၼ်ႁဵတ်ႇတီႈႁဵတ်းႁႂ်ႈၽိတ်းမေႃးၵၼ်လႄႈ ပေႃႉဝုပ်ႉတီၵၼ် ၶႃႈၵၼ်ႁႅမ်ၵၼ်ၼၼ်ႉ ဢမ်ႇႁူႉပေႃႈႁူႉမႄႈသင်ၼၼ်ႉ။ ႁဝ်းထုၵ်ႇလီမီး တီႈတႄႉၵေႃႈ ဢမ်ႇႁူႉၼင်ႇၵဝ်ႇဝႃႈ သိၼ်သီႇလၼႆႉပဵၼ်သင်၊ ၵူၺ်းၵႃႈမၼ်းပဵၼ်မႃးလူၺ်ႈဢေႃႇတူဝ်ႇမႅတ်ႉတိၵ်ႉၼၼ်ႉၼႃႇ။ ဢမ်ႇၶႃႈၵၼ်၊ ပေႃးဢမ်ႇၶႃႈၵၼ်ယဝ်ႉၼႆၵေႃႈ ဢမ်ႇလၵ်ႉဢဝ်ၶူဝ်းၶွင်ၵၼ်၊ ဢမ်ႇၵူတ်ႉၽူဝ်ၵူတ်ႉမေးၵၼ်၊ ဢမ်ႇဝႃႈၵမ်းပႅတ်ႉၵမ်းလႅၼ်ၵၼ်၊ ဢမ်ႇၵိၼ်လဝ်ႈမဝ်းယႃႈၸိူဝ်းၼႆႉ။ ပေႃးဝႃႈမီးသိၼ်သီႇလယဝ်ႉၼႆ ဢသၢၵ်ႈၵူၼ်းၼၼ်ႉ 100 ပီ မၼ်းၶိုၼ်ႈ 1 ပီဢႃႈ၊ ၶိုၼ်ႈ ၶိုၼ်ႈတိၵ်းတိၵ်းဢႃႈ။ ဢၢၼ်ႇႁူဝ်ဢသင်ႇၶႆႇမၼ်းဝႃႈ ဢသၢၵ်ႈၼႆႉ ယၢဝ်းလိူဝ်သေၽီသၢင်ၼၼ်ႉၵွၼ်ႇဝႃႈ ၵူၼ်းႁဝ်းၼႆႉ။ ပေႃးဝႃႈမီးသိၼ် မၼ်ႈၵိုမ်းတိၵ်းတိၵ်းယဝ်ႉၼႆ ဢသၢၵ်ႈၼႆႉ ယၢဝ်းၶိုၼ်ႈ ယၢဝ်းၶိုၼ်ႈ ယၢဝ်းၶိုၼ်ႈဝႃႈ။ ပေႃးယၢဝ်းၶိုၼ်ႈမႃးယဝ်ႉၼႆ ဢၢၼ်ႇႁူဝ်လၢႆ ၵၢပ်ႈလၢႆသႅၼ်ၵမ်ႇၽႃႇ တီႈဢသၢၵ်ႈၵူၼ်းမၼ်း ယၢဝ်းပူၼ်ႉတီႈပူၼ်ႉတၢင်းၼႃႇ။ ၵေႃႈၼႆ ပေႃးယူႇယူႇၼႆႉ သမ်ႉထိုင်ၶၢဝ်းယၢမ်းဢသၢၵ်ႈၼႆႉ တေတူၵ်းၶိုၼ်းၼႃႇ။ ၵေႃႈၼႆ တူၵ်း တူၵ်းမႃးယဝ်ႉ 100 ပီ ယွမ်း 1 ပီ။ ပေႃးယွမ်းမႃး 1 ပီယဝ်ႉၼႆၵေႃႈ ထိုင်မိူဝ်ႈဢႃႇယုဢသၢၵ်ႈၵူၼ်းၼၼ်ႉ လႆႈယူႇ 80,000 ပီဝႃႈ။ မၢင်တီႈၵေႃႈဝႃႈဝႆႉ 100,000 ပီဢႃႈ ၵၢပ်ႈပၢၼ်ၽြႃးပဵၼ်ၸဝ်ႈဢရိယမဵတ်ႉတႆႇၼၼ်ႉ။ ၵႃႈၼႂ်းၽြႃးပဵၼ်ၸဝ်ႈဢရိယမဵတ်ႉတႆႇ ဢၼ်တီႈယူႇတီႈမိူင်းတုသိတႃႇၼၼ်ႉ မၼ်းပဵၼ်ၶၢဝ်းယၢမ်းသၢင်ႇထုၵ်ႇ တီႈၽြႃးပဵၼ်ၸဝ်ႈတေမႃးသွတ်ႇဢဝ်ဝေႇၼေႇယသတ်ႉတဝႃႇယဝ်ႉၼႆႉ ၶုၼ်ၽီၶဝ်ၵေႃႈ ၸင်ႇတေၽွမ်ႉႁူမ်ႈၵၼ်ၼၼ်ႉလႄႈ ၶဝ်ႈၵႂႃႇၽိတ်ႈပၢင်းဢဝ် ၽြႃးၸဝ်ႈၼေႃႇဢလွင်းႁဝ်း ဢရိယမဵတ်ႉတႆႇၼၼ်ႉ။ မၼ်းၸဝ်ႈၵေႃႈ ဢမ်ႇၵိုင်ႉၵၢပ်ႈ ႁပ်ႉၼိမၼ်ႇတရႃႉတိူဝ်ႉ မုင်ႈတူၺ်းမႃးၼႂ်းလူၵ်ႈလေႃးၵႃႉၵွၼ်ႇဝႃႈ ပေႃႈမႄႈတီႈယူႇ ဢၼ်တေဢဝ်လူင်းမႃးပတိသၼ်ႇထေႇၼၼ်ႉ သၢင်ႇထုၵ်ႇဝႃႈႁႃႉ မၼ်းပဵၼ်ၵၢပ်ႈလႂ် မၼ်းပဵၼ်ၵၢပ်ႈဢသၢၵ်ႈၵူၼ်းတိုၵ်ႉၶိုၼ်ႈၼႆႉ တိုၵ်ႉလူင်းၼႆႉၼႆႉ ဢေႃႈ မၼ်းပဵၼ်ၶၢဝ်းယၢမ်းဢသၢၵ်ႈၵူၼ်းတိုၵ်ႉလူင်းၼႆႉ။ ပေႃးပဵၼ်ၸိူင်ႉၼၼ်ၼၼ်ႉ သင်ႇဝေႇၵမၼ်းၸင်ႇတေမီးၼၼ်ႉၼႃႇ။ ၸိူင်ႉၼၼ်ၵေႃႈ သၢင်ႇထုၵ်ႇဝႃႈဝႃႈ ၼေႃႇလွင်းၸဝ်ႈဢရိယမဵတ်ႉတႆႇႁဝ်းၼၼ်ႉ ၸင်ႇတေလူင်းမႃး တေပတိသၼ်ႇထေႇ လုၵ်ႈၵႅဝ်ႈ ၸၢင်ႉၵႅဝ်ႈ ၵူၼ်းမိူင်းၵႅဝ်ႈၼၼ်ႉ မၼ်းၽုတ်းဢွၵ်ႇမႃး။ လုၵ်ႈၵႅဝ်ႈဢၼ်ဝႃႈၼၼ်ႉ ပေႃးဝႃႈပေႃႈၶႂ်ႈလႆႈသင်ၼႆ ဢမ်ႇလူဝ်ႇလၢတ်ႈဝႃႈ မၼ်းၼင်ႇႁူႉၵၢင်ၸႂ်ပေႃႈဝႃႈ။ မႃႉၵႅဝ်ႈဢၼ်ဝႃႈၼၼ်ႉ ပေႃးၸဝ်ႈမၼ်းၶႂ်ႈၵႂႃႇတၢင်းလႂ်ၼႆၵေႃႈ ဝူၼ်ႉၵေႃႈဝႃႈ ဢဝ်ၵႂႃႇၵမ်းလဵဝ်ဝႃႈ။ ၸၢင်ႉၵႅဝ်ႈ မႃႉၵႅဝ်ႈဢၼ်ဝႃႈၼၼ်ႉ မေးၵႅဝ်ႈဢၼ်ဝႃႈၼၼ်ႉ ပေႃးဝႃႈတူၺ်းၸဝ်ႈၽူဝ်ပဵၼ်ႁိုဝ် ၵၢင်ၸႂ်ၸဝ်ႈၽူဝ်ၶႂ်ႈႁဵတ်းၸိူင်ႉႁိုဝ် မီးလွင်ႈတၢင်းသၼ်ႇတႃႉၸိူင်ႉႁိုဝ်ၼႆ ဢမ်ႇလူဝ်ႇလၢတ်ႈယဝ်ႉ။ တိုၵ်ႉႁဵတ်းပၼ်ၵူႈၸိူဝ်ႉၵူႈလွင်ႈ။ ၼၼ်ႉၼႆႉ ႁွင်ႉဝႃႈ မေးၵႅဝ်ႈ ၸၢင်ႉၵႅဝ်ႈ မႃႉၵႅဝ်ႈ လုၵ်ႈၵႅဝ်ႈ။ ပေႃးထိုင်ၶိင်ႇၶၢဝ်း မိူဝ်ႈၶၢဝ်းယၢမ်းၼၼ်ႉမႃးၼႆႉ ၼေႃႇလွင်းႁဝ်းၼၼ်ႉ ဢႃႇယု 80,000 ပီၼႆႉ ဢဝ်ပရိၼိပ်ႉပၢၼ်ႇၼႃႇ။ မိူဝ်ႈဢႃႇယု 20,000 30,000 40,000 ၼႆႉ ၸင်ႇလႆႈ ၵိူတ်ႇၵႂၢမ်းသင်ႇဝေႇၵတြႃးၼႆႉ ၶႂ်ႈဢွၵ်ႇပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆဢႃႈ။ ၼႆႉ မိူၼ်ၼင်ႇ ၽြႃးပဵၼ်ၸဝ်ႈၵူႈသူသူၼၼ်ႉၼႃႇ။ ၼႆႉ ပေႃးပဵၼ်ၼၼ်မႃးယဝ်ႉၼႆႉ ၽီၶဝ်မႃးၽၢၼ်ႇၵွၼ်ႇၼႃႇ။ မိူၼ်ၼင်ႇ ၸဝ်ႈၸၢႆးသိတ်ႉထတ်ႉထၼႆႉ ပေႃးၽၢၼ်ႇၼႆႉ ပေႃးပႆႇၸၢင်ႈတိုဝ်းၵမ်တြႃးၼႆႉ ၶၢဝ်းတၢင်း 7 ဝၼ်းဝႃႈ။ ပေႃး 7 ဝၼ်းၵေႃႈ ပဵၼ်ၽြႃးပဵၼ်ၸဝ်ႈၵႂႃႇ။ ၵေႃႈၼႆ ၸဝ်ႈလဝ်ႈဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ၼႂ်းၶၢဝ်းတၢင်းဢႃႇယုမၼ်းၸဝ်ႈလႆႈ 80,000 ပီ။ ပေႃးပဵၼ်ယဝ်ႉၵေႃႈ ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇႁဝ်း ဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉ။ သႃႇသၼႃႇၼႆႉ သုတ်းသဵင်ႈၵႂႃႇယဝ်ႉ။ ပေႃးသႃႇသၼႃႇသုတ်းသဵင်ႈၵႂႃႇယဝ်ႉၼႆႉ ပၸ်ႉၸေႇၵပုတ်ႉထ မိူၼ်ၼင်ႇ ဢၸႃႇတသတ်ႉၶဝ် မိူၼ်ၼင်ႇ တေႇဝတၢတ်ႈၶဝ်ၼၼ်ႉ ၶဝ်လႆႈၽုတ်းမႃးၼၼ်ႉ ဢၼ်ၶဝ်တူၵ်းမိူင်းၼရၢႆးၼၼ်ႉ ၶဝ်လႆႈၽုတ်းမႃးလႄႈ မႃးပဵၼ်ပၸ်ႉၸေႇၵပုတ်ႉထ ၵေႃႈတေလႆႈၼိပ်ႉပၢၼ်ႇၵႂႃႇၼင်ႇၵဝ်ႇ။ ပေႃးပဵၼ်ၼၼ်ယဝ်ႉ ၼႂ်းလူၵ်ႈၵမ်ႇၽႃႇႁဝ်း ဢၼ်ႁဝ်းယူႇမိူဝ်ႈလဵဝ်ၼႆႉ ၼႂ်း 100,000 ပီဝႃႈ လူၵ်ႈတေလၢင်ႉၵမ်ႇၽႃႇ။ တေလႆႈမီးၶုၼ်သၢင်မႁႃႇပြမ်ႇမႃႇ ၼုင်ႈၶူဝ်းပိူၵ်ႇ ၼုင်ႈၶူဝ်းလႅင်လႄႈ ပၵ်းမွၵ်ႇလႅင်လႄႈ ဝိၼ်မႃးၼိူဝ်ၵၢတ်ႇၵၢင်ႁၢဝ်ဢႃႈ မႃးပၢဝ်ႇၼႂ်းလူၵ်ႈလေႃးၵဝႃႈ ၼႂ်းၶၢဝ်းတၢင်း 100,000 ပီၼႆႉ လူၵ်ႈတေလၢင်ႉၵမ်ႇၽႃႇယဝ်ႉ။ ၶိုဝ်းယူႇၼႂ်းသိၼ်ၼႂ်းထမ်း ဢၼ်ၵူၼ်းယၢမ်ႈလူႇယၢမ်ႈတၢၼ်းၵေႃႈ ၽိုၵ်းႁႂ်ႈလူႇလႆႈ ႁႂ်ႈတၢၼ်းလႆႈ။ ၵူၼ်းဢၼ်ၵႆႉယၢမ်ႈလူႇယၢမ်ႈတၢၼ်းၵေႃႈ ယႃႇပေပေႃးၵၼ်ၼၼ်ႉ ႁႂ်ႈမီးသိၼ် သိၼ်သီႇလႁႃႈသဵၼ်ႈ။ ၵူၼ်းဢၼ်ယၢမ်ႈမီးသိၼ်သီႇလႁႃႈသဵၼ်ႈၵေႃႈ ၽိုၵ်းႁႂ်ႈဢဝ်သိၼ်ပႅတ်ႇ၊ ၵူၼ်းဢၼ်မီးသိၼ်ပႅတ်ႇၼၼ်ႉၵေႃႈ ၽိုၵ်းႁႂ်ႈႁဵတ်းသမထ တူၺ်းဢႃႇၼႃႇပႃႇၼသတိ။ ၼႆႉ ပေႃးပဵၼ်ၼၼ်ၼႃႇ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ပဵၼ်ၼႂ်းဢႃႇၼႃႇပႃႇၼသတိ ပဵၼ်ငဝ်ႈမၼ်းၼႃႇ ၼႂ်းသမထၼႆႉ။ ပေႃးဝႃႈၼႂ်းၶၢဝ်းတၢင်း 100,000 ပီၼႆႉ ၽႆးတေလၢင်ႉၵမ်ႇၽႃႇ။ ဢမ်ႇၸႂ်ႈဝႃႈ ၵၢပ်ႈမိူဝ်ႈလဵဝ်လႄႈဝႃႈ ၵမ်ႇၽႃႇတေတႅၵ်ႇ၊ မၼ်းတႅၵ်ႇငၢႆႈငၢႆႈ။ ၶိူင်ႈၶႂ်ႈၶႅမ်ႉၵေႃႈၶႅမ်ႉဢႃႈ၊ ပိူၼ်ႈၶႂ်ႈႁဵတ်းလီၵေႃႈ မၼ်းတႅၵ်ႇလႄႈ။ ၶႂ်ႈမီးဢႃႇၼႃႇဢမ်းၼၢတ်ႈ မီးၶိူင်ႈလၢၵ်ႈၼၢၵ်ႈ ၵတ်ႉၶႅၼ်ႇၵေႃႈ တႃႇတေႁဵတ်းႁႂ်ႈ ၼႂ်းလူၵ်ႈၵမ်ႇၽႃႇၼႆႉ တႅၵ်ႇၼႆႉ ဢမ်ႇႁဵတ်းလႆႈဢႃႈ။ ၵူၺ်းၵႃႈ ပေႃးထိုင်ၶိင်ႇၶၢဝ်းၶၢဝ်းယၢမ်းမၼ်းမႃးၼႆႉၵေႃႈ မၼ်းၵေႃႈ ၵႃႈတေလႆႈမႆႈပႅတ်ႈဢႃႈ။ ၵွပ်ႈၼၼ်လႄႈ ၵူၼ်းၼႆႉ ဢမ်ႇႁတ်းႁဵတ်းဝႃႈ လွင်ႈဢမ်ႇလီၼႆႉ၊ ဢွၼ်ၵၼ်ႁဵတ်းလွင်ႈတၢင်းလီ တင်းဝၢၼ်ႈတင်းမိူင်းဝႃႈ။ သတ်းဢၼ်ယူႇၼႃးလၢႆးၸိူဝ်းၼၼ်ႉၵေႃႈ လႆႈလွတ်ႈ လႆႈသင် လႆႈမႃးၽိုၵ်းႁဵတ်း ႁဵတ်းမီးသိၼ် မႃးၵိူတ်ႇပဵၼ်ၵူၼ်း၊ ၵိူတ်ႇပဵၼ်ၵူၼ်းယဝ်ႉၵေႃႈ ပူၼ်ႉပဵၼ်ၵူၼ်းၵႂႃႇပဵၼ်ၽီ၊ မၢင်ၵေႃႉၵေႃႈ ပူၼ်ႉၽီၵႂႃႇႁွတ်ႈထိုင်မိူင်းသၢင်ပုၼ်ႉၼႃႇ၊ မိူင်းၽီၵေႃႈ ၸူၼ်းၵၼ်ႁဵတ်းတြႃးသဵင်ႈသဵင်ႈဝႃႈ၊ ဢမ်ႇၸႂ်ႈဝႃႈမိူင်းၵူၼ်းၵူၺ်း။ ပေႃးပဵၼ်ၼၼ်ၼႆ ပေႃးထိုင်တီႈၶဝ်တၢႆၵႂႃႇယဝ်ႉၼႆ ၵႂႃႇႁွတ်ႈၶိုၼ်းမိူင်းသၢင်သဵင်ႈသဵင်ႈ။ ၵေႃႈၼႆ မိူဝ်ႈဢၼ်ၵမ်ႇၽႃႇႁဝ်းတေတႅၵ်ႇၼၼ်ႉ ၽူၼ်ၼႆႉ မၼ်းတူၵ်းယူႇ 7 ပီဝႃႈ၊ 7 ပီ 7 လိူၼ် ၽူၼ်တူၵ်း။ ပေႃးၽူၼ်တူၵ်းယဝ်ႉၼႆ ဝႂ်မႆႉဢၼ်တီႈႁဝ်းႁၼ်ၶဵဝ်ႈၶဵဝ်ႈ မိူဝ်ႈလဵဝ်ၼႆႉ မၼ်းမီးဢႃႈ လိူင်ၵႂႃႇသဵင်ႈသဵင်ႈဢႃႈ။ လိူင်ၵႂႃႇတင်းမူတ်းတင်းသဵင်ႈဢႃႈ ဝႂ်မႆႉၼႃႇ။ မီးဢႃႈ ၽူၼ်တူၵ်းဢႃႈၼႃႇ။ ၵေႃႈၼႆ ဝၢႆးသေပူၼ်ႉ 7 လိူၼ်ပၢႆၵႂႃႇယဝ်ႉၼႆ တႃဝၼ်းသမ်ႉဢွၵ်ႇထႅင်ႈႁူၺ်ႇၼိုင်ႈဝႃႈ။ ပေႃးဝႃႈတႃဝၼ်းတူၵ်းဢႃႈ ပေႃးႁႃတီႈၶမ်ႈမႃးၼႆ တႃဝၼ်းသမ်ႉၽုတ်းဢွၵ်ႇဢႃႈဝႃႈ ၵမ်းၼႆႉ ဢွၵ်ႇမႃးထႅင်ႈႁူၺ်ႇၼိုင်ႈဝႃႈ တႃဝၼ်းၼႆႉ မီးဢႃႈ ၵၢင်ၶမ်ႈမၼ်းဝႃႈၼၼ်။ ၵေႃႈၼႆ တႃဝၼ်းဢွၵ်ႇသွင်ႁူၺ်ႇဝႃႈ။ ၵေႃႈၼႆ ပေႃးတႃဝၼ်းဢွၵ်ႇသွင်ႁူၺ်ႇယဝ်ႉၼႆ တူၼ်ႈမႆႉတူၼ်ႈတွၵ်ႇဢၼ်ယူႇ ၸွမ်းႁူၺ်ႈၸွမ်းလွႆၸိူဝ်းၼၼ်ႉ ၼမ်ႉဢိတ်းဢိတ်းဢွတ်းဢွတ်း ၼမ်ႉၸိူဝ်းၼၼ်ႉၼႃႇ ၸူၼ်းၵၼ်တၢႆမူတ်းဝႃႈ တူၼ်ႈမႆႉတူၼ်ႈတွၵ်ႇၵေႃႈ ၼမ်ႉမၼ်းယူႇၸွမ်းၼမ်ႉၵႄႈၼမ်ႉႁူၺ်ႈ ဢၼ်မၼ်းလႆလူင်းမႃးၼၼ်ႉ ၸိူဝ်းၼၼ်ႉၵေႃႈ ဢၼ်ႁဝ်းဢဝ်မႃးၸႂ်ႉ တီႈဝတ်ႉႁဝ်းမိူဝ်ႈလဵဝ်ၵေႃႈ ႁႅင်ႈပႅတ်ႈဝႃႈ ၼမ်ႉၼၼ်ႉ။ မႆႉၼၼ်ႉၵေႃႈ ႁႅင်ႈတၢႆပႅတ်ႈဢႃႈ။ ၵွပ်ႈပိူဝ်ႈမႆႉၼႆႉ မၼ်းၸုပ်ႇဢၢႆၼမ်ႉဝႆႉၼႃႇ။ ပေႃးဝႃႈမၼ်းၵိၼ်ဢိမ်ႇမႃး မၢင်ပွၵ်ႈၵေႃႈ မၼ်းၸုပ်ႇၶိုၼ်ႈၵႂႃႇလႄႈ မၼ်းယွတ်ႇၸွမ်းဝႂ်မႆႉၼၼ်ႉၼႃႇ။ မၼ်းၼႃႇ မၼ်းသမ်ႉၵဵပ်းၼမ်ႉဝႆႉၼႆႉ ပေႃးမၼ်းလိူဝ် မၼ်းသမ်ႉသူင်ႇဢွၵ်ႇမႃး ပုၼ်ႉဢွၵ်ႇမႃးတီႈႁိၼ်တီႈၼမ်ႉၼႃႇ။ တၢင်း ႁဝ်းဝႃႈတၢင်းတွင်ႇၵျီးၼႆႉ ၼမ်ႉႁူးမၼ်းမီးၼမ်ၼေႃႈ။ တၢင်းၼႆႉမၼ်းပေႃးသူႁၼ်ၼမ်ႉႁူး။ တၢင်းတွင်ႇၵျီးၼႆႉ ၼမ်ႉႁူးမီးၼမ်။ ပေႃးပဵၼ်ၸိူင်ႉၼၼ်ၼႆႉ ၼမ်ႉႁူးၼမ်ႉလိၼ်ၸိူဝ်းၼၼ်ႉၼႃႇ ႁႅင်ႈပႅတ်ႈသဵင်ႈသဵင်ႈဝႃႈ ပေႃးတႃဝၼ်းဢွၵ်ႇသွင်ႁူၺ်ႇ။ ၵေႃႈၼႆ ပေႃးတႃဝၼ်းဢွၵ်ႇသၢမ်ႁူၺ်ႇမႃးၼႆႉ ၼမ်ႉမႄႈဢၼ်ယူႇၼိူဝ်ႁူၺ်ႈၼိူဝ်လွႆ ၼမ်ႉယႂ်ႇယႂ်ႇ ၸိူင်ႉၼႆၼႆႉ မၼ်းမီးယူႇႁႃႈမႄႈ ၼမ်ႉမႄႈလူင်ၼၼ်ႉ ဢၼ်တီႈလေႃႇလဵင်ႉ ယဝ်ႉၵေႃႈ လႆၶဝ်ႈၸူးၼမ်ႉပၢင်ႇလၢႆႇၼၼ်ႉ တိုၼ်းသဵင်ႈမီးယူႇႁႃႈမႄႈ ၼမ်ႉၸိူဝ်းၼၼ်ႉၼႆႉ ၵွႆးၵွႆးႁႅင်ႈၵႂႃႇဝႃႈ။ ၵေႃႈၼႆ ပေႃးဢွၵ်ႇသီႇႁူၺ်ႇယဝ်ႉၼႆႉၼႆႉ ၼမ်ႉယႂ်ႇယႂ်ႇလူင်လူင် ဢၼ်ပဵၼ်ၼမ်ႉၵႄးလူင် ၼမ်ႉယႂ်ႇယႂ်ႇၼၼ်ႉ ဢၼ်တီႈလႆၶဝ်ႈၸူးၼမ်ႉပၢင်ႇလၢႆႇၼၼ်ႉ ႁႅင်ႈပႅတ်ႈမူတ်းမူတ်းယဝ်ႉဝႃႈၼၼ်။ ၵေႃႈၼႆ ပေႃးဢွၵ်ႇႁႃႈႁူၺ်ႇယဝ်ႉၼႆႉ ၼမ်ႉပၢင်ႇလၢႆႇၼႆႉ ႁႅင်ႈဝႃႈ။ ၼမ်ႉပၢင်ႇလၢႆႇ ၵွႆးၵွႆးယူႇ ၵွႆးၵွႆးႁႅင်ႈ ၵွႆးၵွႆးယွမ်းလူင်း ယွမ်းလူင်း ယွမ်းလူင်း မၼ်းဢၢၼ်ႇႁူဝ်လၢႆး တၢင်းလိုၵ်ႉမၼ်းၼႆႉ လိုၵ်ႉသိူဝ်ၽႅၼ်ႇလိၼ်ထႅင်ႈၵၼ်ၼႃႇ ၼမ်ႉပၢင်ႇလၢႆႇၼၼ်ႉ ၵွႆးၵွႆးႁႅင်ႈလူင်း ႁႅင်ႈလူင်း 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 ဢၼ်ၼႆႉ မွၵ်ႈ 10 တူၼ်ႈတၢၼ် ၵဝ်ႈတူၼ်ႈတၢၼ် 8 7 6 5 4 3 2 1 ႁဵတ်းၵႂႃႇႁဵတ်းမႃး ပဵင်းႁူဝ် ႁဵတ်းၵႂႃႇႁဵတ်းမႃး ပဵင်းၶေႃး ႁဵတ်းၵႂႃႇႁဵတ်းမႃး ပဵင်းတႃတိၼ် ႁဵတ်းၵႂႃႇႁဵတ်းမႃး ႁႅင်ႈပႅတ်ႈဝႃႈ ၼမ်ႉမၼ်းမႅၼ်ႈ ပေႃးဢွၵ်ႇႁႃႈႁူၺ်ႇယဝ်ႉၼႆႉ ၵေႃႈၼႆ ပေႃးဢွၵ်ႇႁူၵ်းႁူၺ်ႇယဝ်ႉၼႆႉ ၼႂ်းလူၵ်ႈၵမ်ႇၽႃႇ တီႈႁဝ်းယူႇမိူဝ်ႈလဵဝ်ၼႆႉ လုၵ်ႉပဵၼ်ၵၢၼ်းမူတ်းမူတ်းဝႃႈ။ ၵေႃႈၼႆ ပေႃးဢွၵ်ႇၸဵတ်းႁူၺ်ႇယဝ်ႉၼႆႉ ပဵၼ်ၾႆးယဝ်ႉဝႃႈ ၾႆးၽဝ်ယဝ်ႉဝႃႈ။ ဢမ်ႇၸႂ်ႈဝႃႈ ၽဝ်လႆႈငၢႆႈငၢႆႈဝႃႈ ၽဝ်တႄႉၽဝ်ၼႃႇ။ ပေႃးမိူဝ်ႈၾႆးမၼ်းယင်းတိုၵ်ႉလုၵ်ႉယူႇၼၼ်ႉၼႆႉ မိူင်းၽီၸိူဝ်းၼၼ်ႉၼႆႉ မႆႈမူတ်းဝႃႈ။ ဢပႄႇသီႇၽုမ်ႇၼႆႉၵေႃႈ မၼ်းမီးယဝ်ႉၼႃႇ။ မိူင်းၽီၼၼ်ႉၵေႃႈ မႆႈမူတ်းယဝ်ႉဝႃႈ။ ၵူၼ်းၼႆႉ မၼ်းၵေႃႈ ႁွတ်ႈထိုင်မိူင်းသၢင်မူတ်းယဝ်ႉၼႃႇ။ သတ်ႉတဝႃႇတင်းမူတ်းတင်းသဵင်ႈၼၼ်ႉ ၵေႃႈယူႇမိူင်းသၢင်မူတ်းဢႃႈ၊ ၵေႃႈပဵၼ်သၢင်သဵင်ႈသဵင်ႈယဝ်ႉဢႃႈ။ တၢင်းမႆႈမၼ်းၼၼ်ႉ မႆႈထိုင်မိူင်းၽီႁူၵ်းၶူင်းဢႃႈ။ ပထမ ဢဝ်တင်ႈတႄႇ တႃႇဝတိင်ႇသႃႇ တုသိတႃႇယႃႇမႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတ သဝသဝတိ ႁူၵ်းၸၼ်ႉမႆႈမူတ်းဢႃႈ။ မိူင်းသၢင်ထႅင်ႈ ပထမ တုတိယ တတိယ မႆႈၶိုၼ်း။ ပေႃးပူၼ်ႉၼိူဝ်သေၼၼ်ႉၵႂႃႇတႄႉ ဢမ်ႇမႆႈ။ ပဵၼ်ၸိူင်ႉၼၼ်ဝႃႈ တေႃႇထိုင် ပေႃးဢမ်ႇမီးၵေႃႈဝႃႈ ၼႂ်းလူၵ်ႈၵမ်ႇၽႃႇႁဝ်းမိူဝ်ႈလဵဝ်ၼႆႉ တေႃႈၼင်ႇၼႂ်းလူၵ်ႈၵမ်ႇၽႃႇၼႆႉ ႁဝ်းယင်းတေမႆႈၼႃႇ တူဝ်ႁဝ်းတႄႉ မၼ်းၵေႃႈဢမ်ႇၵႃးႁိုဝ်ဢႃႈ မၼ်းဢမ်ႇၶႂ်ႈလၢႆဢိတ်းဢႃႈ။ ၶၢဝ်းယၢမ်းၼၼ်ႉၼၼ်ႉ ၵူၼ်းၵူဝ်တၢႆၼႆႉ ဢမ်ႇမီးၵေႃႉ ၸိူင်ႉၼၼ် ၶတ်းၸႂ်ႁဵတ်းတြႃးၼႆႉ ၶိုၼ်းၵႂႃႇႁွတ်ႈထိုင်မိူင်းသၢင် ဢွၼ်ၵၼ်ႁွတ်ႈထိုင်မိူင်းသၢင်ၼႆသေဢႃႈ ၸႂ်ႉၶၢဝ်းယၢမ်းႁိုင် လၢႆၵမ်ႇၽႃႇ လၢႆ ဢသင်ႇၶႆႇ လၢႆ ဢသင်ႇၶယ လၢႆၵပ်းလၢႆၵပ်း ၼႃႇ ယဝ်ႉၵေႃႈ သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ ၸင်ႇလႆႈပၼ်ႇၵႂႃႇပၼ်ႇမႃး ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ၼမ်ႉၼႆႉ မိူဝ်ႈပထမၵမ်ႇၽႃႇလီတေၼၼ်ႉ မိူၼ်ၼင်ႇၼမ်ႉယူႇၼိူဝ်ဝႂ်ၽၵ်းတူပ်းၼၼ်ႉၼႃႇ ပေႃးယူႇယူႇၵေႃႈ ယႂ်ႇၶိုၼ်ႈ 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 ယႂ်ႇၶိုၼ်ႈမႃးယဝ်ႉၼႆၵေႃႈ ပေႃးမၼ်းတဵမ်ယဝ်ႉၼႆၵေႃႈ မၼ်းၵွႆးၵွႆးႁႅင်ႈလူင်း ႁႅင်ႈလူင်း ႁႅင်ႈလူင်း လိူဝ်လိၼ်ၼၼ်ႉၼႃႇ ဢၢႆလိၼ်ၼႆႉသမ်ႉၶိုၼ်ႈၵႂႃႇမိူင်းသၢင်။ ၵေႃႈၼႆ ဢၼ်ၸႃႉပဵၼ်သၢင် ယူႇတီႈၼိူဝ်ၵေႃႈ ပိူဝ်ႈလႆႈယိၼ်းဢၢႆမၼ်းၼၼ်ႉၼႃႇ ၵိလေႇသႃႇၼႆႉ မၼ်းလိူမ်ႈၸႃႉပဵၼ်တီႈၼၼ်ႈမႃးထႅင်ႈၼၼ်ႉ။ ပေႃးဢၢႆလိၼ် မူၼ်ႉလိၼ်ၶိုၼ်ႈၵႂႃႇၼႆႉ မၼ်းႁွမ်ၼႃႇ။ ပေႃးမၼ်းႁွမ်ၵေႃႈ မၼ်းလုၵ်ႉတီႈလႂ်မႃးၼႆ ႁဝ်းဢွၼ်ၵႂႃႇတူၺ်းၼႆဝႃႈ လုၵ်ႉဢဝ်မိူင်းသၢင်ၼႆ ဝိၼ်လူင်းမႃးဝႃႈ ဝိၼ်လူင်းမႃးထိုင်မိူင်းၶူင်းၵၢင်ၼႆဝႃႈ ဢေႃႈ မၼ်းမီးတီႈလႂ်လူးၼႆၵေႃႈ ၸူၼ်းၵၼ်မႃးၼူမ်ဢၢႆၼႆႉ တိၵ်းတိၵ်းဝႃႈ။ ပေႃးမႃးၼူမ်ၼႆ ပွၵ်ႈၶိုၼ်းမိူဝ်းတၢင်းၼိူဝ်ဢမ်ႇလႆႈဢႃႈ။ တေႃႈတႄႉ ဝိၼ်လႆႈမိူၼ်ၼူၵ်ႉ ဝိၼ်ၵႂႃႇဝိၼ်မႃး ၸိူင်ႉၼၼ်ၵူၺ်းၼင်ႇၵဝ်ႇ။ မၼ်းဝိၼ်သုင်လႆႈဢႃႈ ဝိၼ်တႄႉဝိၼ်ယူႇ။ ၼႃႇ ၵေႃႈၼႆ ပေႃးၼူမ်ၵႂႃႇၼူမ်မႃး ဢိမ်ႇဝႃႈ။ မူၼ်ႉသၢၼ်ၼၼ်ႉဝႃႈၼႆ သႂ်မိူၼ်ၼမ်ႉဝႃႈ မူၼ်ႉလိၼ်ၼၼ်ႉ တေဝႃႈမိူၼ် ဢၼ်ႁဝ်းႁဵတ်း ဢၼ်ပႆႁဵတ်းၶဝ်ႈၼူမ်ၼၼ်ႉၼႃႇ ဢၼ်သႂ်သႂ် ပဵၼ်ၼိူဝ်ႆး ပဵၼ်သင်သႂ်သႂ်ၼၼ်ႉ။ ၵေႃႈၼႆ ပေႃးၼူမ်ၼႆႉ မၼ်းမီးဢိမ်ႇယဝ်ႉၼႃႇ ၵိၼ်တူၺ်းဝႃႈ ၵေႃႈၼႆ ဢွၼ်ၵၼ်ၵိၼ်ၼႃႇ။ ၵေႃႈၼႆ ပေႃးၵိၼ်ယဝ်ႉၵေႃႈ ၶဝ်ဢမ်ႇၸၢင်ႈဝိၼ်ယဝ်ႉဢႃႈ ၵေႃႈၼႆ ပေႃးတေၵႂႃႇတၢင်းၼႆႉတၢင်းၼႃႈၵေႃႈ ဝိၼ်လႆႈဢႃႈ လိူဝ်သေလူဝ်ႇပႆၵႂႃႇၵူၺ်း။ ပေႃးမၼ်းၵိၼ်ယဝ်ႉၵေႃႈ ၼိူဝ်ႉတူဝ်ႁဝ်းၼၵ်းယဝ်ႉၼႃႇ။ ၶွင်ဝႃႈမိူင်းသၢင်ၼႆႉ ပေႃးပဵၼ်သၢင်ၼႆႉ မၼ်းဢမ်ႇၵိၼ်ၼေႃႈ မၼ်းဢမ်ႇၵိၼ်လႆႈ။ ပေႃးၵိၼ်ၵေႃႈ ပွင်ႇဝႃႈမၼ်းဢမ်ႇဝိၼ်ၶိုၼ်ႈလႆႈဢႃႈ။ ၵေႃႈၼႆ ပေႃးၵိၼ်မူၼ်ႉသၢၼ်မၼ်းယဝ်ႉၼႆႉ မၼ်းမီးတီႈမၼ်းဝႃႈ မၼ်းဢမ်ႇမီးၵူႈတီႈၼင်ႇၵဝ်ႇ။ တီႈဢၼ်မူၼ်ႉသၢၼ် မူၼ်ႉလိၼ်ဢွၵ်ႇၼၼ်ႉ မီးတီႈလႂ်ၼႆ ၶဝ်မႃးၵိၼ်ၼႆၼၼ်ႉၼႃႇ။ ၵေႃႈၼႆ ပေႃးၵႂႃႇၵိၼ်ၼႆလဵဝ်ၼႆ သမ်ႉဢမ်ႇပေႉၵႂႃႇဢဝ်ၵူႈဝၼ်းဝႃႈ။ ပေႃးဢမ်ႇပေႉၵႂႃႇဢဝ်ၵူႈဝၼ်း ဢဝ်ႁေႃႇပွၵ်ႈမႃးသွမ်းဝႃႈ။ ဢၼ်ၼၼ်ႉၼႃႇ မၼ်းတႄႇၸႃႉ လႆႈယိၼ်းဢၢႆၼူမ် ယဝ်ႉၵေႃႈလႆႈၵိၼ်တူၺ်း။ ပေႃးၵိၼ်တူၺ်းယဝ်ႉၵေႃႈ ၶဝ်ႁွင်ႉဝႃႈ ၽတ်ႉသ ဢႃႇယတၼ ယဝ်ႉ ၽတ်ႉသၵိူတ်ႇၼၼ်ႉၼႃႇ။ ပေႃးၵိၼ်ယဝ်ႉၼႆၵေႃႈ ဢဝ်ႁေႃႇမႃးၸွမ်းၼႆၼႃႇ။ ၵေႃႈလႆႈႁေႃႇမႃးၵေႃႈ ဢမ်ႇပႆႇပဵင်းပေႃးၸႂ်တိူဝ်ႉဝႃႈ။ တီႈၽႂ်တီႈမၼ်း ထၢင်ႇဝႆႉဝႃႈ ၵမ်းၼႆႉ ဢၼ်ၼႆႉပဵၼ်တီႈႁဝ်း ဢၼ်ၼႆႉပဵၼ်တီႈ ဢဝ်ႁူဝ်ဢဝ်သင် လွမ်ႉဝႆႉဝႃႈ။ လႄႈၵေႃႈၼႆႉ ပေႃးၵိၼ်လီၸိူင်ႉၼၼ်ယဝ်ႉၼႆၵေႃႈ မၢင်ၵေႃႉ သၢင်မၢင်ၵေႃႉၼႆႉၵေႃႈ ပိူဝ်ႈမၼ်းပႆႇပဵၼ်တူဝ်ၽူႈတူဝ်မႄႈတိူဝ်ႉ။ ပေႃးသၢင်မၢင်ၵေႃႉ ပေႃးမႃးႁၼ်ၵၼ်ယဝ်ႉ ပေႃးယၵ်ႉတူၺ်းၵၼ်ယဝ်ႉၼႆ ပေႃးဢၼ်ၸႂ်ပဵၼ် ၸႂ်ၵူၼ်းၸၢႆးၼႆၵေႃႈ ယဵၼ်းပဵၼ်ၵူၼ်းၸၢႆးပႅတ်ႈဝႃႈ၊ ၸႂ်ဢၼ်ပဵၼ်မႄႈယိင်းၼႆၵေႃႈ ယဵၼ်းပဵၼ်ၵူၼ်းယိင်းပႅတ်ႈဝႃႈ။ ၸႂ်ဢၼ်မီးၸႂ်ယိင်းၸႂ်ၸၢႆးၼႆၵေႃႈ ဢၼ်ၼၼ်ႉၵေႃႈ သမ်ႉၶိုၼ်း ပေႃးၶဝ်တၢႆၵေႃႈ ပဵၼ်သၢင်ၶိုၼ်းမႃးတေႃႇ ဢၼ်ၼၼ်ႉၵေႃႈ ႁဵတ်းၸိူင်ႉၼၼ်မႃး တင်ႈတႄႇ ပထမၵမ်ႇၽႃႇတႄႇၼၼ်ႉ ႁဵတ်းၸိူင်ႉၼၼ်မႃး။ ၵေႃႈလႄႈ ပေႃးၶဝ်ၵိၼ်တိၵ်းတိၵ်း ငဝ်းလႅင်းၶဝ်ၼၼ်ႉၼႃႇ ႁၢႆပႅတ်ႈဢႃႈ မီးငဝ်းလႅင်းၶဝ်ၼၼ်ႉ။ ၼႂ်းလူၵ်ႈၵမ်ႇၽႃႇ တီႈမၼ်းႁိူဝ်ႈၼႆႉ ႁိူဝ်ႈယွၼ်ႉငဝ်းလႅင်းတူဝ်ၶဝ်ဢႃႈ။ ၵေႃႈလႄႈ ပေႃးၵိၼ်ဢႃႇႁႃႇရၵႂႃႇတိၵ်းတိၵ်းၵေႃႈ ငဝ်းလႅင်းၼႆႉ မၼ်းလပ်းဝႆးပႅတ်ႈဢႃႈ။ ၵေႃႈလႄႈ ပေႃးမၼ်းလပ်းဝႆးပႅတ်ႈယဝ်ႉၼႆ ၶဝ်ၸင်ႇလႆႈမုင်ႈမွင်းဝႃႈ ၶႂ်ႈႁႂ်ႈမၼ်း သူႇရိယ ဢၼ်ဝႃႈၼၼ်ႉ ၶႂ်ႈႁႂ်ႈလႆႈၾႆးလႅင်းလႅင်း ၸူၼ်းၵၼ် ၶႂ်ႈမုင်ႈမွင်းႁႂ်ႈႁၼ်ၾႆးလႅင်းဢႃႈ ၵွပ်ႈပိူဝ်ႈမၼ်းလပ်းသိင်ႇမူတ်းယဝ်ႉၼႃႇ ဢမ်ႇႁၼ်ယဝ်ႉၼႃႇ ၾႆးလႅင်းၼႃႇ။ ပေႃးပဵၼ်ၼၼ်မႃးၵေႃႈ မုင်ႈမွင်းၼႆႉ ဝႆႈၶေႃၶေႃယွၼ်းယွၼ်းၼႆႉ ယူႇယူႇ တၢမ်သၽႃႇဝ ယႃႇတီႇဢုတုၵူၺ်းၼင်ႇၵဝ်ႇ မၼ်းဢမ်ႇၸႂ်ႈဝႃႈ ယွၼ်းလႆႈလႄႈ ၶေႃလႆႈဢွၵ်ႇမႃး ဢမ်ႇၸႂ်ႈ။ တႃဝၼ်းၼႆႉ ၸင်ႇၽုတ်းဢွၵ်ႇမႃး။ ၵေႃႈၼႆ ပေႃးတႃဝၼ်းၽုတ်းဢွၵ်ႇမႃး ၶဝ်ဝႃႈ ဢေႃႈ ဢၼ်တီႈႁဵတ်းႁႂ်ႈလူၵ်ႈၵမ်ႇၽႃႇႁဝ်းယူႇလႆႈၼႆႉ ပဵၼ်ၶုၼ်တႃဝၼ်း ၼႆဝႃႈ။ ၶုၼ်တႃဝၼ်းၼႆႉ မီးၵုၼ်ႇၵျေးၸူးၼိူဝ်ႁဝ်းၼၼ်ႉၼႃႇ ၸင်ႇလႆႈဢဝ်ပဵၼ်ၶိူဝ်းသူႇရိယ ၶိူဝ်းတႃဝၼ်းၼၼ်ႉၼႃႇ။ ၵေႃႈၼႆ ပေႃးၵၢင်ၶမ်ႈမႃးၼႆႉ သမ်ႉမုင်ႈမွင်းလိူၼ်ဝႃႈ။ ၵေႃႈၼႆ ၵေႃႈလိူၼ်ဢွၵ်ႇမႃး မၢင်ၵေႃႉၵေႃႈဝႆႈလိူၼ်ၼၼ်ႉၼႃႇ မိူၼ်ဢွၼ်ၵၼ်ဝႆႈလိူၼ် ဝႆႈတႃဝၼ်းၼၼ်ႉ ၼႂ်းမိူင်းဢိၼ်ႇတိယမီးယူႇ။ ႁဵတ်းၵႂႃႇႁဵတ်းမႃးၵေႃႈ လၢဝ်ဢွၵ်ႇမႃးၸိူင်ႉၼၼ်ၼႃႇ။ မၼ်းပဵၼ်တၢမ်သၽႃႇဝၽိင်ႈထုင်း တၢမ်သၽႃႇဝယႃႇတီႇဢုတု ႁဵတ်းပဵၼ်မႃးသဵင်ႈသဵင်ႈၵူၺ်းၼင်ႇၵဝ်ႇ။ မၼ်းဢမ်ႇမီးၽႂ်ၽၢၼ်ႇၽႂ်ႁဵတ်း။ ၵူၺ်းၵႃႈ သၢင်ဢၼ်ယူႇတီႈမႁႃႇပြမ်ႇမႃႇ မိူဝ်ႈမၼ်းမႃးၼႆႉ မၼ်းသမ်ႉမီးၵေႃႉလဵဝ်ၵူၺ်း။ ၵူၺ်းၵႃႈ ဢသၢၵ်ႈမၼ်းယၢဝ်းၼႃႇၼႆႉ ဢၼ်ၽြႃးပဵၼ်ၸဝ်ႈ ပေႃးၵႂႃႇၶျွတ်ႈဢဝ်ၼၼ်ႉ ဢၼ်ၼၼ်ႉၼႃႇ မၼ်းၵေႃႈယိုၼ်ယၼ်ဝႃႈ ၼႂ်းလူၵ်ႈၵမ်ႇၽႃႇ တင်းမူတ်းတင်းသဵင်ႈ ၼႂ်းမိူင်းၽီမိူင်းသၢင်ၼႆႉ ပဵၼ်မၼ်းၽၢၼ်ႇသၢင်ႇဝူၼ်ႉ ပဵၼ်မၼ်းႁဵတ်းဢႃႈ။ ၵွပ်ႈပိူဝ်ႈဝႃႈ မၼ်းဝူၼ်ႉဝႃႈ သင်ဝႃႈမႃးၵေႃႈ မီးၵေႃႉၼႆႉလီ ယူႇယူႇသမ်ႉ သၢင်ဢၼ်လုၵ်ႉတီႈၼိူဝ်မႃး သမ်ႉမႃးၽုတ်းဢွၵ်ႇတီႈမၼ်းၼၼ်ႉၼႃႇ မၼ်းၵေႃႈထၢင်ႇယႂ်ႇဝႃႈ ၵဝ်ၼႆႉမေႃၽၢၼ်ႇသၢင်ႇ ၼႂ်းလူၵ်ႈလေႃးၵၼႆႉ ပဵၼ်ၶုၼ်သၢင်ၼႆႉ ၽၢၼ်ႇသၢင်ႇႁဵတ်းဢွၵ်ႇမႃးၼႆႉ တီႈတႄႉမၼ်းၸႂ်ႈ မၼ်းသၢင်ႇထုၵ်ႇမိူဝ်ႈမၼ်းဝူၼ်ႉၼႆႉ မၼ်းၽုတ်းဢွၵ်ႇမိူဝ်ႈၼၼ်ႉၼႆႉ ၸင်ႇလႆႈတႄႇပဵၼ်ၵမ်ႇၽႃႇ ပဵၼ်လူၵ်ႈမႃးၵေႃႈ ယူႇယူႇၵူၼ်းႁဝ်းၵေႃႈ ႁဵတ်းၽိတ်းႁဵတ်းပိူင်ႈမႃး ယူႇယူႇၵူၼ်းၵွႆးၵွႆးၼမ်မႃးၼႆၵေႃႈ မီးလွင်ႈတၢင်းၽိတ်းၵၼ်မႃးၼႃႇၶႃႈၼႆႉ မီးလွင်ႈတၢင်းၽိတ်းတၢင်းမေႃးၵၼ်မႃး ၽႂ်ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်း ၽႂ်ၶႂ်ႈပေႃးၶႂ်ႈဝုပ်ႉၶႂ်ႈတီၵၼ်ၸိူင်ႉႁိုဝ်ၵေႃႈႁဵတ်းဢႃႈ သိူဝ်ႈၽႃႈၶူဝ်းၼုင်ႈယႃၸိူင်ႉၼႆၵေႃႈ မၼ်းပႆႇမီးလိူဝ် မိူဝ်ႈၶိင်ႇၶၢဝ်းယၢမ်းၼၼ်ႉၼႃႇ ၸင်ႇလႆႈၵွႆးၵွႆးႁူႉဢၢႆႁူႉသင်မႃးၼႆႉ ၵမ်းၼႆႉ ၶဝ်ၸင်ႇလႆႈဝႃႈ မၼ်းသၢင်ႇထုၵ်ႇဝႃႈၼႆ ႁဝ်းၼႆႉ ပေႃးမၼ်းမီး ၵူၼ်းပၵ်းၵူၼ်းပွင် ယူႇၽႂ်ယူႇမၼ်းၸိူင်ႉၼႆတႄႉ မၼ်းတေမိူၼ်သတ်ႉတဝႃႇၵႂႃႇယဝ်ႉဝႃႈၼႆ။ ယွၼ်ႉပိူဝ်ႈၼၼ်ၼႆႉ ၶဝ်ၸင်ႇလႆႈမႃးလိူၵ်ႈယူၺ်းဝႃႈ ၵေႃႉလႂ်တူဝ်သုင်လိူဝ်ပိူၼ်ႈ ၵေႃႉလႂ်ႁၢင်ႈလီႁၢင်ႈလဝ်းလိူဝ်ပိူၼ်ႈၼႆႉ ဢဝ်ပဵၼ်ၶုၼ်ၶဝ်ဢႃႈ။ ပိူၼ်ႈႁွင်ႉဝႃႈ ရႃႇၸႃႇ ၵေႃႉဢၼ်ယူႇၼိူဝ်ႁူဝ်ပိူၼ်ႈ ၵေႃႉဢၼ်ယူႇပဵၼ်ၸိၵ်းပဵၼ်ၸွမ်ပိူၼ်ႈ ၵေႃႉဢၼ်တႅပ်းတတ်းဢမူႉ ၽႂ်ႁဵတ်းၽိတ်းႁဵတ်းထုၵ်ႇၸိူဝ်းၼႆႉ ၶဝ်ၸင်ႇလႆႈလိူၵ်ႈယူၺ်းဢဝ်ၶုၼ်မႃး တင်ႈတႄႇၼၼ်ႉမႃး ၸင်ႇလႆႈမႃးတႅပ်းတတ်းၼႆႉ ဝၢၼ်ႈၽႂ်မိူင်းမၼ်းၵၼ်ၼႃႇ တင်ႈတႄႇၼၼ်ႉမႃး မၼ်းတေမီးဝႆႉၼႂ်း ပိုၼ်းမၼ်းမီးဝႆႉယူႇ ၼႂ်းပိတၵၢတ်ႈၵေႃႈမီးဝႆႉယူႇ ပထမၵမ်ႇၽႃႇၼႃႇ ၼႆႉႁဝ်းၵေႃႈပဵၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းလူၵ်ႈတီႈႁဝ်းယူႇၵွၼ်းယၢမ်းလဵဝ်ၼႆႉၵေႃႈ ပေႃးဝႃႈ ဝၢႆးသေၽြႃးဢရိယမဵတ်ႉတႆႇယဝ်ႉၼႆၵေႃႈ မၼ်းတေတႅၵ်ႇၵၼ်ၼင်ႇၵဝ်ႇဢၼ်ၼႆႉ မၼ်းတေလိူဝ်သင်လႃႇ တူဝ်ႁဝ်းၼႆႉၵေႃႈ ၵႃႈႁိုဝ်ၵူၺ်း တင်းလၢႆသိပ်းလၢႆသၢဝ်းပီၵေႃႈ တေထိုင်ထိုင်ၵေႃႈဢမ်ႇႁူႉ တေၵႂႃႇၼင်ႇၵဝ်ႇဢႃႈ။ လိူဝ်သေလွင်ႈတၢင်းလီလွင်ႈတၢင်းႁၢႆႉ ဢၼ်ႁဝ်းႁဵတ်းဝႆႉၼၼ်ႉၼႃႇ တေမိူဝ်းၸွမ်းႁဝ်း။ လိူဝ်သေၼၼ်ႉၼႆႉ ၵူႈၸိူဝ်ႉၵူႈလွင်ႈၼႆႉ တွင်းတူဝ်ႁဝ်းၵေႃႈ ယင်းဢမ်ႇၸၢင်ႈဢဝ်ၵႂႃႇ။ လႄႈၵေႃႈ ဝၼ်းၼၼ်ႉလႄႈ ပေႃးၼင်ႈတြႃးၼႆႉ မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းလိူဝ်ဢူၵ်းလိူဝ်ၸႂ်မႃးၵိုတ်းၵေႃႈ ယႃႇပေၵူဝ်မၼ်း မၼ်းတႅၵ်ႇမၼ်းၵႂႃႇ မၼ်းဢမ်ႇၸႂ်ႈမိူၼ်ၼင်ႇမၢၵ်ႇၽူင်းတႅၵ်ႇ ဢမ်ႇၸႂ်ႈ။ တႃႇပေႃးၼင်ႈၼင်ႈၵႂႃႇ တီႈတီႈၼႆႉ တွင်ႉၸဵပ်း တွင်ႉတေတႅၵ်ႇယဝ်ႉ ၸႂ်ၸဵပ်း ၸႂ်တေတႅၵ်ႇယဝ်ႉ ႁူဝ်ၸဵပ်း ႁူဝ်တေတႅၵ်ႇ မၼ်းဢမ်ႇမီး ဢမ်ႇပဵၼ်လႆႈ။ ႁဝ်းထၢင်ႇဝႃႈႁင်းၵူၺ်း တီႈတႄႉမၼ်းပဵၼ်လႆႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းတေလႆႈထူပ်းၺႃး ႁဝ်းပဵၼ်မႃး သၢင်ၼႆႉ ႁဝ်းပဵၼ်ၵၼ်မႃးမူတ်းဢႃႈ။ ဢၼ်သမထၼႆႉ ႁဝ်းဢမ်ႇယၢမ်ႈႁဵတ်းဢမ်ႇမီး၊ ႁဝ်းယၢမ်ႈၵႂႃႇႁေႃထိုင်မိူင်းသၢင် ပဵၼ်သၢင်မႃးမူတ်းဢႃႈ။ မၼ်းပဵၼ်ၸိူင်ႉၼၼ် တီႈတႄႉဝႃႈ ၼႂ်းလူၵ်ႈၵမ်ႇၽႃႇဢႃႈ ပေႃးထိုင်ၶိင်ႇၵႃႈၶၢဝ်းယၢမ်းမၼ်းၼႆႉ တႅၵ်ႇဢႆႈ ၾႆးၽဝ်ဢႆႈ တႃဝၼ်းဢွၵ်ႇဢႆႈ ၵေႃႈၼႆ မိူဝ်ႈမၼ်းမႃးတႄႇပႅတ်ႈ မိူဝ်ႈၼမ်ႉမၼ်းမႃး လူင်းမႃး မႃးတႄႇပထမၵမ်ႇၽႃႇၼၼ်ႉ လႄႈၵေႃႈ မိူဝ်ႈဝႃႈ သၢင်ၵေႃႈ ယူႇၼႂ်းမိူင်းသၢင် ယင်းတိုၵ်ႉမီးယူႇၼႃႇ၊ မၼ်းဢမ်ႇၸႂ်ႈမႆႈမူတ်းမူတ်းလူး။ ပေႃးဝႃႈ ပထမၵမ်ႇၽႃႇ ၽုတ်းဢွၵ်ႇမႃး တႄႇဢွၵ်ႇမႃးယဝ်ႉၼႆၵေႃႈ ပေႃးၽြႃးပဵၼ်ၸဝ်ႈၼႆႉ တေပွင်ႇမႃးလၢႆသူႇၼႆႉ ၼွၵ်ႇဝူဝ်ၼႆႉ မၼ်းတေဢွၵ်ႇလၢႆလူင် မၼ်းတေဢွၵ်ႇမႃးပဵၼ်ၼၼ်ၵႂႃႇ။ ပေႃးဝႃႈ တေပွင်ႇမႃးယူႇ မိူၼ်ၼင်ႇ ဢၼ်ႁဝ်းယူႇမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈၼႆႉ တေပွင်ႇမႃးႁႃႈသူႇၼႆၵေႃႈ ၼွၵ်ႇဝူဝ်ၼႆႉ ဢွၵ်ႇမႃးႁႃႈလူင်ၼေႃႈ။ ဢၼ်သၢင်ၶဝ်လႆႈႁူႉဝႃႈ ၽြႃးပဵၼ်ၸဝ်ႈ ဢၼ်ၵေႃႈ တႃႇတေဢဝ်ဝေႇၼေယသတ်ႉတဝႃႇၼႆႉ ပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ၼႂ်းသင်ႇသႃႇရဝတ်ႉတုၵ်ႉၶလူင်ၼႆႉ တေမႃးၶျွတ်ႈဢဝ်ဝေႇၼေယသတ်ႉတဝႃႇၵႂႃႇၼႆႉ တေပွင်ႇမႃးယူႇႁႃႈသူႇ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ၶဝ်ၸင်ႇလႆႈဢဝ်ယႂ်းဝူဝ်ၼၼ်ႉၼႃႇ မႃးႁဵတ်းပဵၼ် ၽၢႆႇႁဵတ်းပဵၼ်မႆႈၼႆႉ မႃးတေႃႇႁဵတ်းၽႃႇသၢင်ႇၵၢၼ်းဝႆႉ။ ပေႃးႁဵတ်းယဝ်ႉၼႆၵေႃႈ ဢဝ်ဝႆႉတီႈမိူင်းသၢင်ပုၼ်ႉၼႃႇ။ ၼႂ်းမိူင်းသၢင် ၼႂ်းသုတ်ႉထဝႃႇသႁႃႈပုင်ႇၼၼ်ႉၼႃႇ။ ပေႃးၽြႃးပဵၼ်ၸဝ်ႈ ပႃးလႆႈပွင်ႇမႃးၼႆၵေႃႈ ၶဝ်တေလႆႈဢဝ်ၽႃႇသၢင်ႇၵၢၼ်းၼၼ်ႉ မႃးၵၢပ်ႈၽြႃးပဵၼ်ၸဝ်ႈ။ ပေႃးၽြႃးပဵၼ်ၸဝ်ႈႁဝ်းဢွၵ်ႇထိူၼ်ႇၼႆၵေႃႈ ပေႃးပဵၼ်ၼေႃႇဢလွင်းဢွၵ်ႇထိူၼ်ႇၼႆၵေႃႈ ၶုၼ်သၢင်ၼႆႉ ဢဝ်ၽႃႇသၢင်ႇၵၢၼ်း မႃးၵၢပ်ႈပၼ်။ ၶုၼ်ၽီၼႆႉသမ်ႉ မႃးႁပ်ႉဢဝ် ၶူၼ်ႁူဝ်ၽြႃးပဵၼ်ၸဝ်ႈႁဝ်း ၸဝ်ႈၼေႃႇဢလွင်းႁဝ်းၼၼ်ႉ ၵႂႃႇထမ်ႇမၼႃႇဝႆႉတီႈ ၸေႇတီႇၸုရမၼီႇ တီႈမိူင်းၽီၸၼ်ႉတႃႇဝတိင်ႇသႃႇ ဢၼ်မႃးၵၢပ်ႈၽႃႇသၢင်ႇၵၢၼ်း ၼၼ်ႉပဵၼ်ၶုၼ်သၢင် တီႈယူႇၼႂ်းၸၼ်ႉသုတ်ႉထဝႃႇသႁႃႈပုင်ႇ ဢၼ်ဢၼႃႇၵႃႇမၼ်း တိုၼ်းတေပဵၼ်ၸိူင်ႉၼႆဝႃႈ။ ၽြႃးပဵၼ်ၸဝ်ႈသမ်ႉ ၵိူတ်ႇလႆႈတီႈလႂ်လႃႇၼႆ ၵိူတ်ႇလႆႈတီႈမၸ်ႉၸျိမပတိပတႃႇ မၸ်ႉၸျိမတဵတ်ႈၼၼ်ႉ ၼႂ်းၵုၼ်ပထမၵမ်ႇၽႃႇၼၼ်ႉ တိုၼ်းတေလႆႈယူႇတီႈၼၼ်ႈ ၵိူတ်ႇတီႈၼၼ်ႈၵူၺ်းဝႃႈ။ ၵုၼ်မၸ်ႉၸျိမၼႆႉ မီးတီႈလႂ်လႃႇ။ မီးတီႈမိူင်းဢိၼ်ႇတိယၼၼ်ႉၼႃႇ တီႈၽြႃးပဵၼ်ၸဝ်ႈႁဝ်း တေလႆႈမႃးၵိူတ်ႇတီႈၼၼ်ႈ တေလႆႈမႃး လႆႈသပ်ႉပၺ်ႇၺုတၺၢၼ်ႇ တီႈၵုၼ်ၼၼ်ႉ တီႈၵမ်ႇၽႃႇ တႄႇၸႃႉဢဝ်တၢင်းပိူၼ်ႈမူတ်းဢႃႈ ၼႂ်းၵုၼ်မၸ်ႉၸျိမၼၼ်ႉ ၵူႈသူႇသူႇဝႃႈၼၼ်။ ၵွပ်ႈပိူဝ်ႈၼၼ် မၼ်းငၢႆႈငၢႆႈၼႃႇ တႃႇတေဝႃႈ ၽြႃးပဵၼ်ၸဝ်ႈ တေမႃးပွင်ႇၼႆႉ မၼ်းဢမ်ႇၸႂ်ႈဝႃႈ ပဵၼ်လၢႆလၢႆလၢႆသူႇ။ မၢင်လူၵ်ႈ ၵမ်ႇၽႃႇၵေႃႈ မီးလၢႆသူႇလဵဝ်ၵူၺ်း။ ၽြႃးပဵၼ်ၸဝ်ႈ တေမႃးသွၼ်ဢဝ်ၼႆႉ မၢင်လူၵ်ႈ မၢင်ၵမ်ႇၽႃႇၵေႃႈ မီးယူႇသွင်သူႇ၊ မၢင်ၵမ်ႇၽႃႇ မီးသၢမ်သူႇ။ ဢၼ်ဝႃႈတေမီးႁႃႈသူႇၼႆႉ လိူဝ်သေဢၼ်ႁဝ်းယူႇမိူဝ်ႈလဵဝ်ၼႆႉဝႃႈ ဢၼ်မီးလႆႈႁႃႈသူႇၼႆႉ ၼမ်လိူဝ်ပိူၼ်ႈဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈ ၼိပ်ႉပၢၼ်ႇဝႆႉယဝ်ႉဝႃႈ သၢမ်သူႇ သီႇသူႇ ၶၢင်ႈဝႆႉသႃႇသၼႃႇ ၽြႃးပဵၼ်ၸဝ်ႈၵေႃးတမႁဝ်းၼၼ်ႉ။ ၽြႃးပဵၼ်ၸဝ်ႈ တေပွင်ႇမႃးတၢင်းၼႃႈၼၼ်ႉၼႆၵေႃႈ တေသွၼ်ဢၼ်လႂ်လႃႇ၊ သွၼ်ဢၼတ်ႉတဝႆႉၼင်ႇၵဝ်ႇ။ လွင်ႈတၢင်းပိၺ်ႇၺႃႇ သီႇလ သမႃႇထိၼႆႉၵူၺ်းၼင်ႇၵဝ်ႇ။ ႁူႉႁၼ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ သမႃႇတိတ်ႉထိ၊ ႁၼ်တုၵ်ႉၶ သမႃႇသင်ႇၵပ်ႉပ ဝူၼ်ႉတုၵ်ႉၶပဵၼ်ဢၼတ်ႉတဝႆႉၼင်ႇၵဝ်ႇၼႃႇ။ ရူႇပဵၼ်ဢၼတ်ႉတ၊ ဝိၺ်ႇၺၢၼ်ႇပဵၼ်ဢၼတ်ႉတ၊ ဝေႇတၼႃႇပဵၼ်ဢၼတ်ႉတ၊ သၺ်ႇၺႃႇပဵၼ်ဢၼတ်ႉတ၊ သင်ႇၶႃႇရပဵၼ်ဢၼတ်ႉတ ဝႆႉၼင်ႇၵဝ်ႇ။ တေမႃးႁေႃးထမ်ႇမသဵတ်ႈၸႃႇ မိူၼ်ၼင်ႇၽြႃးပဵၼ်ၸဝ်ႈၵေႃးတမ၊ တေမႃးႁေႃးဢၼတ်ႉတလၵ်ႉၶၼသုတ်ႈ မိူၼ်ၼင်ႇၽြႃးပဵၼ်ၸဝ်ႈၵုသုသု တိုၼ်းတေလႆႈပဵၼ်လွႆးပဵၼ်ႁွႆးဢၼ်လဵဝ်ၵၼ်သဵင်ႈသဵင်ႈဝႃႈ။ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈသူတၢင်းၼႃႈၼႆႉ မၼ်းတေၶႅမ်ႉလိူဝ်သူၼႆႉ၊ တၢင်းလင်ပူၼ်ႉမႃးၼႆႉ မၼ်းတေၶႅမ်ႉလိူဝ်သူၼႆႉ ဢမ်ႇၸႂ်ႈ၊ မိူၼ်ၵၼ်မူတ်း။ ၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉၵေႃႈ ဢမ်ႇၽိတ်းဢမ်ႇပိူင်ႈၵၼ်။ ထမ်းပိတၵၢတ်ႈသၢမ်ၵွင်ၼႆႉ ၼႆႉၵေႃႈ မီးယူႇ 84,000 မိူၼ်ၵၼ်သဵင်ႈသဵင်ႈဢႃႈ။ ၸင်ႇဝႃႈ ၼႂ်းမိူဝ်ႈႁဝ်းမႃးထူပ်းၺႃးသႃႇသၼႃႇပုတ်ႉထၽြႃးပဵၼ်ၸဝ်ႈယဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ် ဢဝ်ဝႃႈ ႁႅင်းႁဝ်းမီးၵႃႈႁိုဝ်ၵေႃႈ ဢသၢၵ်ႈသၢႆၸႂ်ႁဝ်းၼႆႉ တေႃႇၼႆႉတေႃႇထိုင်သုတ်း ႁဝ်းတေၽၢၵ်ႇဝႆႉၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ တေဢမ်ႇႁိုင်ၵိူင်းၵႂႃႇတၢင်းလႂ်။ ထိုင်ၶိင်ႇၵႃႈၶၢဝ်းယၢမ်း ႁဝ်းမီးလွင်ႈတၢင်းၶတ်းၸႂ်ၼႆၵေႃႈ တေယၢင်ႈၸွမ်းသဵၼ်ႈတၢင်း ၽြႃးပဵၼ်ၸဝ်ႈ သႃႇသၼႃႇၽြႃးပဵၼ်ၸဝ်ႈ မိူဝ်ႈလဵဝ်ၼႆႉ ဢၼ်ႁဝ်းလႆႈမႃးထူပ်းၺႃးမိူဝ်ႈလဵဝ်ၼႆႉ လူဝ်ႇလႆႈမီးၼမ်ႉၸႂ်ၸိူင်ႉၼၼ်ဝႆႉ။ ပေႃးမီးၼမ်ႉၸႂ်ဝႆႉၸိူင်ႉၼၼ်ၼႆႉ ဝၼ်းၼိုင်ႈ ဝၼ်းၼိုင်ႈၵေႃႈ မၼ်းတေႁွတ်ႈဢႃႈ။ ဢမ်ႇတၼ်းႁူႉတူဝ် မၼ်းတေလႆႈ။ ပေႃးဢမ်ႇၸႂ်ႈႁဝ်းထၢင်ႇယႂ်ႇ ၽြႃးပဵၼ်ၸဝ်ႈ တၢင်းၼႃႈတၢင်းၼႆတႄႉ မၼ်းတေၼႃႈတိၵ်းတိၵ်း မိူၼ်ဝႃႈၼၼ်ၼႃႇ။ ပေႃးဢမ်ႇထူပ်း တေႁဵတ်းႁိုဝ်လႃႇ။ သူးတွင်းမုင်ႈမွင်း ၶႂ်ႈထူပ်း ဢရိယမဵတ်ႉတႆႇ တၢင်းႁဵတ်းႁဝ်း မၼ်းသမ်ႉဢမ်ႇႁဵတ်းမိူၼ်ၼင်ႇ ဢၼ်ႁဝ်းၶႂ်ႈပဵၼ်ၼေႃႈ။ လၢႆးႁဵတ်းႁဝ်းလႄႈ လၢႆးယွၼ်းႁဝ်း မၼ်းဢမ်ႇမိူၼ်ၵၼ်ၼၼ်ႉ။ ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇ ပွင်ႇမႃးၼႆႉ ႁဝ်းသမ်ႉၵႂႃႇပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃ ပဵၼ်မႅဝ်း ယူႇၼႂ်းထိူၼ်ႇ ၵႂႃႇပဵၼ်ပေႇတႃႇ ဢသုရၵၢႆႇ ႁဵတ်းႁိုဝ်လႃႇ။ ၵႂႃႇတူၵ်းငရၢႆး မၼ်းၵေႃႈတေသုမ်းၵႂႃႇထႅင်ႈၼၼ်ႉၼႃႇၵေႃႈ မၼ်းတေလႆႈဢႃႈၼႃႇ ၼမ်ႉတွၼ်းၽွၼ်းလီလႆႈဢႃႈ သုမ်းမေႃႈသုမ်းထၢင်ႇတီႈတီႈၼၼ်ႉၼႃႇ။ ၸင်ႇဝႃႈ ၼႂ်းၽဝၸၢတ်ႈပၢၼ်ၼႆႉၼႆႉ မၼ်းပဵၼ်ယၢမ်းမၢၼ်ႇၵၢမ်ႇလီ တႄႉတႄႉၼၼ်ႉၼႃႇ တႄႉႁဝ်းလႆႈမႃးထူပ်းမိူဝ်ႈလဵဝ်ၼႆႉၵေႃႈ ႁဝ်းၵေႃႈႁဵတ်းႁိုဝ် သုတ်းၵမ်လင်း သုတ်းႁႅင်း တီႈႁဝ်းမီးယူႇၼႆႉ ၵိုင်ႇတၢၼ်ႇၼၼ်ႉ ၵိူတ်ႇၶိုၼ်ႈမႃးပဵၼ်ၵူၼ်း ၵိုင်ႇတၢၼ်ႇမႃးပဵၼ်ဢႃႇသႃႇၼီႇ ၵိုင်ႇတၢၼ်ႇပဵၼ်ၵေႃႉၸၢႆးႁတ်းႁၢၼ် ၵိုင်ႇတၢၼ်ႇပဵၼ် ပုရိသ မၼုသ ၼႃႇ ၵေႃႈၶိုဝ်း ပေႃးၵိုင်ႇတၢၼ်ႇႁဝ်းလႆႈမႃး ႁၢင်ႈထၢင်ႈတီႈမၼ်းပဵၼ်မိူဝ်ႈလဵဝ်ၼႆႉ ပေႃးႁဝ်းတေမုင်ႈမွင်းသူးတွင်း ၽြႃးပဵၼ်ၸဝ်ႈ တၢင်းၼႃႈတိၵ်းတိၵ်း ၶႂ်ႈထူပ်းၽြႃးပဵၼ်ၸဝ်ႈ တၢင်းၼႃႈတိၵ်းတိၵ်းၼႆႉ မၼ်းငၢႆႈငၢႆႈၼႃႇ။ လိူဝ်သေ ဢၸတသၢတ်ႈၼႆႉ တေႇဝတၢတ်ႈၶဝ်ၼၼ်ႉၼႃႇ တွၼ်ႈၼင်ႇ ၽြႃးဢရိယမဵတ်ႉတႆႇ ပွင်ႇမႃးယဝ်ႉၼႆႉ ၶဝ်ဢမ်ႇလႆႈထူပ်းဝႃႈၼၼ် ယင်းတိုၵ်ႉယူႇၼႃႈလၢႆးယူႇ တႂ်ႈၵူၼ်ႈမေႃႈ ၼႃႈလၢႆးယူႇၼၼ်ႉ တေႁဵတ်းႁိုဝ်။ ဝၢႆးသေသႃႇသၼႃႇ ၽြႃးပဵၼ်ၸဝ်ႈၵေႃႈ သုတ်းသဵင်ႈၵႂႃႇယဝ်ႉ ယင်းၵၢမ်ႇလီဢႃႈ ယင်းတေလႆႈမႃးပဵၼ် ပၸ်ႉၸေႇၵပုတ်ႉထ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ မီးမဵတ်ႉတႃႇမႁႃႇၵရုၼႃႇ။ မၼ်းယၢမ်ႈမီးၸဝ်ႈဢႃႇၼၼ်ႇတႃႇၶဝ်ထၢမ်ဝႃႈ ႁဵတ်းသင်လႃႇ ၽြႃးပဵၼ်ၸဝ်ႈ ႁူႉဝႃႈ ၸဝ်ႈတေႇဝတၢတ်ႈၼႆႉ ဢဝ်မႃးၶဝ်ႈၼႂ်းသႃႇသၼႃႇၵေႃႈ မၼ်းတေယႃႉသင်ႇၶႃႇ တေမႃးၵဝ်းယူႇတိၵ်းတိၵ်း ပဵၼ် ဢိမ်ႇၵတ်းယဵၼ်လႆႈၼၼ်ႉ ၽြႃးပဵၼ်ၸဝ်ႈႁူႉႁဵတ်းသင်ၼၼ်ႉ ယင်းတိုၵ်ႉဢဝ်ၶဝ်ႈမႃးဝူၼ်ႇၼႂ်းသႃႇသၼႃႇတိၵ်းတိၵ်းၼႆႉ ၵွပ်ႈပိူဝ်ႈၶဝ်ႁၵ်ႉမၼ်းၼၼ်ႉၼႃႇ ၶဝ်ၸင်ႇလႆႈၶဝ်ႈမႃးဝူၼ်ႇၼႂ်းသႃႇသၼႃႇ။ ပေႃးၵဝ်ပွႆႇမၼ်းလႄႈ ဢဝ်မၼ်းၶဝ်ႈမႃးၼႂ်းသႃႇသၼႃႇၼႆႉ ၼႂ်း 100,000 ၵမ်ႇၽႃႇဢႃႈ မၼ်းတေတူၵ်းၼႃႈလၢႆးၼႆႉ။ ၵမ်ႇၽႃႇတီႈႁဝ်းယူႇမိူဝ်ႈလဵဝ်ၼႆႉ သႅၼ်ပွၵ်ႈၵႂႃႇ ၵမ်ႇၽႃႇလၢင်ႉ ၽြႃးပဵၼ်ၸဝ်ႈၼႆႉ ၵိူတ်ႇမႃးယူႇ မိုၼ်ႇသူႇသႅၼ်ပႃး ပဵၼ်လၢၼ်ႉလၢၼ်ႉပႃးၵေႃႈ ဢမ်ႇထူပ်းလႆႈ တိုၵ်ႉယူႇၼႃႈလၢႆးယူႇဢႃႈ။ မၼ်းလီၵူဝ် ပိူဝ်ႈၵႃႈမၼ်းလႆႈၶဝ်ႈမႃးၼႂ်းသႃႇသၼႃႇ လႆႈမႃး ၵွပ်ႈပိူဝ်ႈၵုသူဝ်ႇ တီႈဢၼ်လႆႈမႃး ၶဝ်ႈမႃးၼႂ်းသႃႇသၼႃႇ လႆႈမႃးၵျၢင်ႉ လႆႈသမထၵႂႃႇယဝ်ႉၼၼ်ႉၼႆႉ ဝၢႆးသေၼၼ်ႉမႃးၼႆႉ မၼ်းၸင်ႇလႆႈၵိုတ်းၽိတ်းလႆႈလႄႈ ဢေႇၼၼ်ႉ တေမႃးယွၼ်းၵၼ်ႇတေႃးၽြႃးပဵၼ်ၸဝ်ႈၶိုၼ်း မၼ်းဢမ်ႇလႆႈဢႃႈၼႃႇ။ ၵွပ်ႈပိူဝ်ႈၼၼ် တၢင်းလီတီႈမၼ်းလႆႈႁဵတ်းဝႆႉၵေႃႈ မီးယူႇၼၼ်ႉၼႃႇ။ ႁဝ်းဝႃႈ မၼ်းဢမ်ႇၸႂ်ႈဝႃႈႁဵတ်းဢမ်ႇလီၵူၺ်း မိူဝ်ႈႁူဝ်လူင်ငဝ်ႈပိုင်းတႄႉၵေႃႈ လီယူႇၼႃႇ။ ဝၢႆးသေၼၼ်ႉမႃးသမ်ႉ ၵွပ်ႈပိူဝ်ႈမၼ်းပဵၼ်သမထၼႆႉ မၼ်းပဵၼ်ၸိူင်ႉၼၼ်ၼႃႇ မၼ်းမေႃလူႉဢႃႈ။ တႄႇပေႃးဝိပသ်သၼႃႇၼႆႉ ပေႃးပဵၼ်ဢရိယႃႇၼႆႉ မၼ်းဢမ်ႇလူႉဢႃႈ။ လႄႈၵွပ်ႈပိူဝ်ႈၽြႃးပဵၼ်ၸဝ်ႈဢီးလူမၼ်းလႄႈ ၸင်ႇလႆႈဢဝ်ၶဝ်ႈမႃးၼၼ်ႉၼႃႇ။ ၵွပ်ႈပိူဝ်ႈႁၼ်ထိုင်ဝႃႈ မၼ်းတေပဵၼ်ဢၵျူဝ်း ၼႂ်းလူၵ်ႈၵမ်ႇၽႃႇၼႆႉၵူၺ်း မၼ်းတေလႆႈၶၢမ်ႇ ၼႂ်းလူၵ်ႈမိူဝ်ႈလဵဝ်ၼႆႉၵူၺ်း။ ဝၢႆးသေဢရိယမဵတ်ႉတႆႇ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ၵမ်ႇၽႃႇၸမ်တေတႅၵ်ႇယဝ်ႉၼႆ ၶဝ်ၸင်ႇလႆႈၶိုၼ်ႈမႃး မႃးပဵၼ်ၵူၼ်းယဝ်ႉၵေႃႈ ၵွပ်ႈပိူဝ်ႈပႃႇရမီႇၵေႃႈ သမ်ႉလႆႈႁဵတ်းဝႆႉၼင်ႇၵဝ်ႇ။ သွင်ဢသင်ႇၶႆႇပၢႆသႅၼ်ၵမ်ႇၽႃႇတဵမ်ဢႃႈ ပေႃးတဵမ်ယဝ်ႉၼႆၵေႃႈ မႃးပဵၼ်ပၸ်ႉၸေႇၵပုတ်ႉထ ဢဝ်ၼိပ်ႉပၢၼ်ႇၼင်ႇၵဝ်ႇ တေႇဝတတ်ႈၵေႃႈ ဢၸႃႇတသၢတ်ႈၼၼ်ႉၵေႃႈ ၵွပ်ႈပိူဝ်ႈလႆႈၸွႆႈလိူဝ်သေ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၼႂ်းပထမသင်ႇၶႃႇယၼထမ်းၼၼ်ႉ မၼ်းၸဝ်ႈၼႆႉ ပဵၼ်ၵေႃႉဢၼ်တူၺ်းထိုင်သင်ႇၶႃႇရႁၢၼ်း ပဵၼ်ၵေႃႉဢၼ်သတ်ႉထႃႇ ႁိူင်းၵိူင်းၼႂ်းပုတ်ႉထၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ယုၵ်ႉပၼ်ဢေႇထၵတႃႇ လွင်ႈတၢင်းဢၼ်ယုမ်ႇယမ်သတ်ႉထႃႇၼႆႉ ဢမ်ႇမီးၽႂ်ၶိုတ်း ဢမ်ႇမီးၽႂ်တွၼ်းလိူဝ်သေ ဢၸႃႇတသၢတ်ႈ ယုၵ်ႉလႆႈယဝ်ႉ။ ဝၢႆးသေၼၼ်ႉမႃးၵေႃႈ ၸွႆႈသႃႇသၼႃႇ တေႃႇထိုင်ပေႃးသင်ႇၶႃႇယၼထမ်း ပွၵ်ႈထူၼ်ႈၼိုင်ႈၼၼ်ႉၵေႃႈ ယဝ်ႉတူဝ်ႈၵႂႃႇ။ လႄႈၵေႃႈ ပိူဝ်ႈၵုသူဝ်ႇၽွၼ်းလီဢၼ်ၼႆႉၼႆႉၵေႃႈ ယင်းၸၢင်ႈဢွၼ်ႁိုဝ် မၼ်းပဵၼ်ပၸ်ႉၸေႇၵပုတ်ႉထ ဝၼ်းတၢင်းၼႃႈလႆႈ။ ၵွပ်ႈပိူဝ်ႈၵေႃႈ သမ်ႉမီးပႃႇရမီႇမိူၼ်ၵၼ်ၼၼ်ႉၼႆႉ ဢၸႃႇတသၢတ်ႈၼႆႉၵေႃႈ လႄႈ ပေႃးပႃႇရမီႇမၼ်းတဵမ်မႃးၼႆၵေႃႈ တေလႆႈပဵၼ် ပၸ်ႉၸေၵပုတ်ႉထႃႇ ၼႂ်းလူၵ်ႈၵမ်ႇၽႃႇ တီႈႁဝ်းယူႇမိူဝ်ႈလဵဝ်ၼႆႉ။ လႄႈ ပေႃးဢမ်ႇပဵၼ်ၼၼ်ၼႆလႄႈ ၼႂ်း 100,000 ၵမ်ႇၽႃႇၼႆႉ တေလႆႈၶၢမ်ႇလုမ်းလုမ်းဢႃႈ။ ၼႆႉ မၼ်းတေလီၵူဝ်ၼႃႇ။ ၼႆႉ ပေႃးၵႂႃႇပဵၼ်ၸိူင်ႉၼၼ် ႁဝ်းတေႁဵတ်းႁိုဝ်လႃႇ။ ပေႃးပဵၼ်ၸိူင်ႉၼၼ်ၼႆ လိူဝ်ၸႂ်ဢဝ် ႁဝ်းသမ်ႉမုင်ႈမွင်း တၢင်းၼႃႈဢဝ်တိၵ်းတိၵ်းၼႆၼႃႇ၊ မုင်ႈမွင်းၽြႃးသူၼ်ၼႃႈဢဝ်တိၵ်းတိၵ်းၼႆ မၼ်းၶိုၵ်ႉဢဝ်ဢႃႈ။ ႁဝ်းမႃးထူပ်းၺႃး သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းသူၼႆႉၼႆၵေႃႈ ႁဝ်းလူဝ်ႇၶတ်းၸႂ် ႁင်းၽႂ်ႁင်းမၼ်းၵူၺ်း၊ မၼ်းတိုၼ်းမီးယူႇ တြႃးတႄႉ ပေႃးႁဵတ်းတႄႉ မၼ်းပဵၼ်ၵၢပ်ႈမၼ်းဢဝ် မၼ်းလဵဝ်တႄႉ 2500 ပူၼ်ႉမႃးၼႆႉ မၼ်းပဵၼ်ၵၢပ်ႈႁႃတြႃး မၼ်းပဵၼ်ၵၢပ်ႈပိင်ႇၺႃႇ ၼႂ်းၶၢဝ်းတၢင်း 2500 တေႃႇထိုင် 3000 ၼႆႉ မၼ်းပဵၼ်ၵၢပ်ႈပိင်ႇၺႃႇၵမ်းလဵဝ်ဢႃႈ။ လႄႈ ပေႃးဢထၵထၢၼ်ႇႁၢၼ်ၵေႃႈ တေပႃးႁဝ်းၵေႃႉၼိုင်ႈ ၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇၼႆႉၵေႃႈ ပိူဝ်ႈဝႃႈ ၶွႆႈဢဝ်ၼႆႉ သတ်ႉတဝႃႇ ၵႂႃႇသဵင်ႈလႆႈ မၼ်းယင်းၶၢင်ႉယူႇၼႃႇ။ ၼႂ်းၶိုင်ႈၼိုင်ႈၼႆႉ ၼႂ်းၶိုင်ႈၼႆႉၵေႃႈ သၢင်ႇထုၵ်ႇလီပႃးႁဝ်းၼႃႇ ၵေႃႈ ပေႃးၶတ်းၸႂ် ပေႃးဢမ်ႇၶတ်းၸႂ်လႄႈ ႁဝ်းဢမ်ႇပႃးသဵၼ်ႈၸရၢင်းၼင်ႇၵဝ်ႇ။ ပေႃးၶတ်းၸႂ် ဢၼ်ဝႃႈၼၼ်ႉ လူဝ်ႇပႃႇရမီႇၼႆႉ ပၵတိသႃႇဝၵၼႆႉ လူဝ်ႇ ၼႂ်းလိၵ်ႈၼႂ်းလၢႆး ပိူၼ်ႈႁေႃးဝႆႉသင် ပိူၼ်ႈတႅမ်ႈဝႆႉသင်ၼႆ မၵ်းၶၢၼ်းဝႃႈ ပၵတိသႃႇဝၵၼႆႉ တေလႆႈသၢင်ႈပႃႇရမီႇ ၶၼ်ႈၼၼ်ႉၶၼ်ႈၼႆႉၵေႃႈလႆႈ တြႃးၼႆႉ ၼႆႉၵေႃႈ ဢမ်ႇၸႂ်ႈၼႆ ႁဝ်းတေဢဝ်လွင်ႈၼႆႉၵႂႃႇ ႁႃလၢတ်ႈႁႃဝႃႈ လူဝ်ႇမီးပႃႇရမီႇၵွၼ်ႇ ထိုင်တေလႆႈ ဢၼ်ဝႃႈၼၼ်ႉ။ မၢင်ၵေႃႉၵေႃႈ ႁဵၼ်းလီႁဵၼ်းလၢႆးယူႇ ပေႃးဝႃႈၶဝ်ဢမ်ႇဢၢၼ်ႇတူၺ်းလီလီဢႃႈ တိုၼ်းဝႃႈဝႆႉလီလီဢဝ်ၼႃႇ။ လိူဝ်သေဝႃႈ ၽြႃးပဵၼ်ၸဝ်ႈတႄႉ ႁူႉဝႃႈတေလႆႈမီးပႃႇရမီႇ ၸဝ်ႈၵေႃးတမႁဝ်းၼႆႉ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ ပေႃးပဵၼ်ပၸ်ႉၸေၵပုတ်ႉထႃႇၼႆႉ တေလႆႈမီးပႃႇရမီႇ သွင်ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးပဵၼ်ပိၵ်ႇသၢႆႉပိၵ်ႇၶႂႃ ၽြႃးပဵၼ်ၸဝ်ႈၼႆႉ တေလႆႈသၢင်ႈပႃႇရမီႇယူႇ ၼိုင်ႈဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးပဵၼ်မႁႃႇသႃႇဝၵ 80 ၸဝ်ႈၼၼ်ႉၼႆႉ တေလႆႈသၢင်ႈပႃႇရမီႇ 100,000 ၵမ်ႇၽႃႇ။ လႄႈ ပေႃးပဵၼ်ပၵတိသႃႇဝၵၼႆႉ ဢမ်ႇမီး မၵ်းၶၢၼ်းဝႆႉ တေလႆႈမီးၶၼ်ႈၼႆႉၶၼ်ႈၼႆႉ ၵွႆးတဵမ် ဢမ်ႇမီး လူဝ်ႇႁတ်းႁတ်းၵူၺ်း လူဝ်ႇမီးလွင်ႈတၢင်းၶတ်းၸႂ်ၵူၺ်း။ ပေႃးမီးလွင်ႈတၢင်းၶတ်းၸႂ် ဢၼ်ဝႃႈၼၼ်ႉ မၼ်းတိုၼ်းႁွတ်ႈ တိုၼ်းထိုင် လူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းသင် လူဝ်ႇႁတ်းၸုၼ်ႉတူဝ်ၸုၼ်ႉၸႂ်ၸုၼ်ႉၸဵပ်း လူဝ်ႇႁတ်းၸုၼ်ႉၶၼ်ႇထႃႇ ယႃႇပေႁၵ်ႉတူဝ်ၵူဝ်တၢႆၼႃႇ။ လူဝ်ႇလႆႈမီးလွင်ႈတၢင်းသမႃႇတိတ်ႉထိလီလီ လွင်ႈတၢင်းသမႃႇသင်ႇၵပ်ႉပလီလီၼႆႉ ဢၼ်ၼႆႉပဵၼ်ၵေႃႉဢၼ်ႁူဝ်ထူၼ်းၼႃႈ ယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်ၼႆႉ ပိင်ႇၺႃႇ သီႇလ သမႃႇထိၼႆႉၵူၺ်း။ ပေႃးယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ ဢၼ်ဝႃႈၼၼ်ႉတႄႉၵေႃႈ တိုၼ်းႁွတ်ႈတိုၼ်းထိုင်။ ၵွပ်ႈပိူဝ်ႈၼၼ်လႄႈ ႁဝ်းပဵၼ်လွင်ႈတၢင်းဝူၼ်ႉႁဝ်းမႂ်ႇ မၢင်ပွၵ်ႈႁဝ်းယၢမ်ႈဝူၼ်ႉယၢမ်ႈလၢတ်ႈလႄႈသင် ပႆႇမီးပႃႇရမီႇလႄႈ ဢမ်ႇပႆႇလႆႈ ဢၼ်ပိူၼ်ႈလႆႈၼႆႉ ပိူၼ်ႈမီးပႃႇရမီႇလူးၼႆ ဢၼ်ၼႆႉ ယႃႇပေဝႃႈ။ ပေႃးယၢမ်းမိူဝ်ႈၽြႃးပဵၼ်ၸဝ်ႈယူႇၼႆႉ ၸႂ်ႈယူႇၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈ ဢၼ်ၼၼ်ႉၼႆႉ တေလႆႈၸွမ်းၽြႃးပဵၼ်ၸဝ်ႈလူး ပဵၼ်ဢၵ်ႉၶရသႃႇဝၵ ပိၵ်ႇသၢႆႉပိၵ်ႇၶႂႃ ၸွႆႈပိဝ်သႃႇသၼႃႇ ၸွမ်းၽြႃးပဵၼ်ၸဝ်ႈ မႁႃႇသႃႇဝၵ တေလႆႈဢေႇထၵထႃႇ လႆႈယထူႉ တီႈၽြႃးပဵၼ်ၸဝ်ႈ ယုၵ်ႉယွင်ႈပၼ်ၼၼ်ႉ ၵွပ်ႈပိူဝ်ႈဝႃႈ မီးပႃႇရမီႇၸွမ်းၵၼ် ႁဵတ်းၸွမ်းၵၼ်မႃး လၢႆသႅၼ်ၵမ်ႇၽႃႇ လႆႈၸွႆႈလိူဝ်ၵၼ်မႃး။ ႁွင်ႉဝႃႈ ပႃႇရမီႇ ဢၼ်ဝႃႈၼႆႉ တွင်းဝႆႉဝႃႈ ယၢမ်ႈၸွႆႈလိူဝ်ၵၼ်မႃး မိူၼ်ၼင်ႇၽြႃးပဵၼ်ၸဝ်ႈ တႃႇတေပဵၼ်ၽြႃးပဵၼ်ၸဝ်ႈမႃးၵေႃႈ မၼ်းၸဝ်ႈပႃးလဵဝ်လႄႈ တေႁဵတ်းႁင်းၵူၺ်းၵေႃႈ မၼ်းဢမ်ႇၸႂ်ႈ။ မၼ်းၵေႃႈမီးၵူႈပႃႇရမီႇ မိူၼ်ၼင်ႇၼၢင်းယသေႃးထရႃႇ မိူၼ်ၼင်ႇၶုၼ်ႁေႃၶမ်း သုထေႃးထၼ မႄႈၼႃႉၵေႃးတမီႇ မိူၼ်ၼင်ႇ သီႇမႁႃႇမႃႇယႃႇ မႄႈၵိူတ်ႇမၼ်းၸဝ်ႈၼၼ်ႉ မိူၼ်ၼင်ႇၸဝ်ႈဢႃႇၼၼ်ႇတႃႇၶဝ် မိူၼ်ၼင်ႇၸဝ်ႈၵေႃးရၺ်ႇၺ ၽတ်ႉတိယ ဝပ်ႉပ မႁႃႇၼၢမ်ႇၵတ်ႉသပ မိူၼ်ၼင်ႇၼၢင်းဢုပလဝုၼ်ႇ ၼၢင်းၶေႇမႃႇထေႇဝီႇ ၸဝ်ႈမွၵ်ႉၵလၢၼ်ႇ ၸဝ်ႈသႃႇရိပုတ်ႉတရႃႇၶဝ်ၸိူဝ်းၼႆႉ ၸဝ်ႈဢုပလိၶဝ် ၸိူဝ်းၼႆႉ ပိူၼ်ႈမီးပႃႇရမီႇသၢင်ႈၸွမ်းၵၼ်မႃး မိူၼ်ၸဝ်ႈၵတ်ႉသပ ၸဝ်ႈဢၼုရုတ်ႉထၶဝ်ၸိူဝ်းၼႆႉ ဢၼ်ၼၼ်ႉ ၸွႆႈႁူမ်ႈသၢင်ႈပႃႇရမီႇၸွမ်းၽြႃးပဵၼ်ၸဝ်ႈႁဝ်း ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈသၢင်ႈပႃႇရမီႇ။ ၵွပ်ႈပိူဝ်ႈဝႃႈ သၢင်ႈႁူမ်ႈၽြႃးပဵၼ်ၸဝ်ႈမႃးၼႆႉ ၸုင်ၸၼ်ၵၼ်ၼၼ်ႉၼႃႇ၊ သြႃႇၸွႆႈတပႄး တပႄးၸွႆႈသြႃႇၼၼ်ႉၼႃႇ ပဵၼ်ၸိူင်ႉၼၼ်။ ပိူၼ်ႈႁွင်ႉဝႃႈဢၼ်ၼၼ်ႉၼႃႇ ပႃႇရမီႇ တီႈလႆႈသၢင်ႈၸွမ်းၵၼ် ၽွမ်ႉၵၼ်သၢင်ႈမႃး။ မိူၼ်ၼင်ႇႁဝ်းဝႃႈ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်၊ မၼ်းဢမ်ႇၸႂ်ႈလူဝ်ႇမီးပႃႇရမီႇ။ ႁဝ်းပၵတိသႃႇဝၵၼႆႉ လူဝ်ႇယၢင်ႈၸွမ်းသဵၼ်ႈတၢင်း ၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈ တီႈဢၼ်လႆႈသင်ႇသွၼ်ဝႆႉလႄႈယဝ်ႉၼၼ်ႉၼႆႉ ၸၢင်ႈတိုဝ်းၵမ်ၸွမ်းၵေႃႈ ႁဝ်းၵေႃႈတေပူၼ်ႉ ႁွတ်ႈၸွတ်ႇထိုင်တီႈမၼ်းၸဝ်ႈၶဝ်ယူႇၼၼ်ႉ ပေႃးဝႃႈၼိပ်ႉပၢၼ်ႇ တေၵတ်းယဵၼ် တေႁွတ်ႈၵႂႃႇၼၼ်ႉၶဝ် မၵ်းၶၼ်ႈ ဝႃႈတေလႆႈမီးပႃႇရမီႇ မွၵ်ႈၵႃႈႁိုဝ် လူဝ်ႇႁတ်းၸုၼ်ႉ ႁတ်းထႃႇ ႁတ်းဝၢင်း ယႃႇပေႁၵ်ႉတူဝ်ၵူဝ်တၢႆ ဢဝ်ၵဝ်ၼႆႉ ဢွၵ်ႇၵၼ်တၢင်းၵွၼ်ႇၼႃႇ။ ပေႃးပေႉၵဝ်ယဝ်ႉၼႆၵေႃႈ ၶႅမ်ႉဢေႃႈ။ ၼႆႉ လူဝ်ႇပႃႇရမီႇဢၼ်ဝႃႈၼၼ်ႉ ပေႃးဢမ်ႇၸႂ်ႈၼႆ ၵူဝ်ႁဝ်းထၢင်ႇၽိတ်း တေလႆႈသၢင်ႈပႃႇရမီႇၵွၼ်ႇ ၸင်ႇတေလႆႈ ဢၼ်ဝႃႈၼၼ်ႉ။ ပေႃးႁဝ်းပဵၼ်ၽြႃးပဵၼ်ၸဝ်ႈလႆႈၸႂ်ၵႂႃႇ ဝေႇလႃႇ တႃႇဢၼ်ၸဝ်ႈပႃႇရမီႇတေၵိူတ်ႇၼၼ်ႉၼႆႉ မၼ်းၵိူတ်ႇလႆႈမိူင်းတႆး တွင်းဝႆႉဢႃႈ။ တႃႇတေၵႂႃႇသၢင်ႈပႃႇရမီႇ ၵႂႃႇသၢင်ႈၵူၼ်းၼႆႉ သၢင်ႈတီႈမိူင်းဢိၼ်ႇတိယပုၼ်ႉ။ မိူင်းဢိၼ်ႇတိယၼၼ်ႉ ၵူၼ်းတုၵ်ႉၶၵေႃႈမၼ်းၼမ်၊ ၵူၼ်းယွၼ်းၵေႃႈၼမ်၊ ၵူၼ်းၶၢၼ်ၸႂ်ၵေႃႈၼမ်၊ တုၵ်ႉၶၼႂ်းမိူင်းႁဝ်းဢႃႈ။ ၽူၼ်တေတူၵ်းမိူၼ်မိူင်းႁဝ်းဢမ်ႇမီးၼႃႇ၊ တေတူၵ်းတၢမ်းသၽႃႇဝၼႆႉ ၶၢဝ်းၽူၼ်ၵေႃႈၽူၼ်တူၵ်းမၢၼ်ႇမၢၼ်ႇ၊ ၶၢဝ်းၵတ်းၵေႃႈၵတ်းမၢၼ်ႇမၢၼ်ႇ၊ ၶၢဝ်းမႆႈၵေႃႈမႆႈမၢၼ်ႇမၢၼ်ႇ ၼႆႉဢမ်ႇမီးဝႃႈ။ တူၼ်ႈမႆႉဢၼ်ဝႃႈၼၼ်ႉ တေႁွပ်ႇမိူၼ်ႁဝ်းယင်းဢမ်ႇမီးဝႃႈ၊ ယႂ်ႇတႄႉတႄႉၵေႃႈ မွၵ်ႈၶႅၼ်ၼႆႉၵေႃႈ မၼ်းတုၵ်ႉၶတႄႉတႄႉၼၼ်ႉၼႃႇ မိူင်းၼၼ်ႉၼႃႇ။ ၸင်ႇဝႃႈ ၸဝ်ႈပႃႇရမီႇၶဝ်ၼႆႉ မၼ်းဢမ်ႇၸႂ်ႈဝႃႈပႅဝ်ႇတုၵ်ႉၶ တႃႇတေသွတ်ႇဢဝ် ၼႂ်းပႃႇႁိမဝုၼ်ႇတႃႇၸိူဝ်းၼႆႉ ဢၼ်ပဵၼ်သတ်းတူဝ်ထိူၼ်ႇတူဝ်သင်ၼႃႇ ပဵၼ်သတ်ႉတဝႃႇၼႆႉၵေႃႈ ယင်းၵႂႃႇၵိူတ်ႇတီႈပုၼ်ႉၼႃႇ။ ၵွပ်ႈဝႃႈ ၵုၼ်ၸုမ်ႇပူႇတီႇပႄႇၼႆႉ မၼ်းပဵၼ်ၵုၼ်တီႈသၢင်ႈပႃႇရမီႇ တီႈမိူင်းဢိၼ်ႇတိယၼႃႇ မိူင်းၼီႇပေႃးၸိူဝ်းၼၼ်ႉ မၼ်းမႃး မၼ်းပႃးမိူင်းတႆး။ ပေႃးႁဝ်းပႃးမိူင်းပေႃး ႁဝ်းယူႇမိူင်းပုတ်ႉတႄႉ ဢမ်ႇၸၢင်ႈဝႃႈ ၼႃႇ ပိူၼ်ႈႁဵတ်းၸဝ်ႈမျၢတ်ႈၵေႃႈ မျၢတ်ႈတႄႉ တီႈပုၼ်ႉၼႆႉ မိူင်းဢိၼ်ႇတိယၼႆႉ ဝိၼ်လႆႈတႄႉ သၢၼ်ႇလႆႈတႄႉ ပေႃးဝႃႈ ပေႃးပိူၼ်ႈမျၢတ်ႈယဝ်ႉ ပိူၼ်ႈၵေႃႈယူႇပႃႇႁိမဝုၼ်ႇတႃႇ ပိူၼ်ႈသၢၼ်ႇၵႂႃႇ ပဵၼ်ယသေႉယႁၢၼ်း ယူႇၼႂ်းပႃႇႁိမဝုၼ်ႇတႃႇ။ ပေႃးလႆႈသင်ႇဝေႇၵတြႃးယဝ်ႉၼႆၵေႃႈ တူၺ်း မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ လႆႈၸၢၼ်ႇသမႃႇပတ်ႉ 8 လႆႈဢၽိၺ်ႇၺၢၼ်ႇ ႁႃႈ ပဵၼ်ၵမ်းလဵဝ်။ ၵွပ်ႈပိူဝ်ႈပႃႇရမီႇတင်းလၢႆၼႃႇ ႁဵတ်းဝႆႉၼင်ႇၵဝ်ႇ တေလႆႈပဵၼ်ၵမ်းလဵဝ်။ တႄႉမၼ်းၼၼ်ႉၼႃႇ ၼႂ်းမိူင်းဢိၼ်ႇတိယၼႆႉ မၼ်းပဵၼ်မိူင်းတီႈသၢင်ႈပႃႇရမီႇ။ လိူဝ်သေၼၼ်ႉၼႆႉ မၼ်းဢမ်ႇၸႂ်ႈၼႃႇ။ လႄႈၵေႃႈ ပိူဝ်ႈၼၼ် ပေႃးၶႂ်ႈသၢင်ႈပႃႇရမီႇၼႆႉ ႁဝ်းလူဝ်ႇသူးတွင်းၵႂႃႇ ၵိူတ်ႇမိူင်းဢိၼ်ႇတိယ ပေႃးၶႂ်ႈပဵၼ် ပေႃးၶႂ်ႈမီးပႃႇရမီႇ ၶႂ်ႈပဵၼ်ၽြႃးပဵၼ်ၸဝ်ႈလႄႈသင် ၶႂ်ႈပဵၼ်ဢၵ်ႉၶရသႃႇဝၵလႄႈသင် ၶႂ်ႈပဵၼ်မႁႃႇသႃႇဝၵလႄႈသင် ၸိူဝ်းၼႆႉ ႁဝ်းၵေႃႈသူးတွင်းၵႂႃႇ ၵိူတ်ႇမိူင်းဢိၼ်ႇတိယ။ ပေႃးၶႂ်ႈၸဵဝ်းပူၼ်ႉဝႆးဝႆးၼႆၵေႃႈ လူဝ်ႇႁဵတ်းမိူဝ်ႈလဵဝ်ဢႃႈ။ လူဝ်ႇသူးတွင်းဢႃႈ မိူဝ်ႈလႂ်ဝၼ်းၼၼ်ႉ ႁဵတ်းၵႂႃႇတိၵ်းတိၵ်း ၵေႃႈတေပူၼ်ႉဢႃႈ။ ဢၼ်လႂ်ဢမ်ႇလႆႈတႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ႁဝ်းၵေႃႈမီးၼႃႈတီႈ တႃႇတေႁဵတ်းၸွမ်းသဵၼ်ႈတၢင်း ၽြႃးပဵၼ်ၸဝ်ႈသွၼ်ဝႆႉၼႆၵေႃႈ ႁဵတ်းၵႂႃႇတိၵ်းတိၵ်းၼႆ မၼ်းလိူဝ်လႆႈၼင်ႇၵဝ်ႇဢႃႈ။ ပေႃးဢမ်ႇၸႂ်ႈၼႆ မၼ်းတေဝၢင်ႇဝိူဝ်ႈဝႆႉၼႃႇ။ ပေႃးဢမ်ႇၸႂ်ႈ ပေႃးႁဵတ်းၵႂႃႇလူး ပႃႇရမီႇၼႆႉ ဢမ်ႇမီးယဝ်ႉ ဢမ်ႇပႆႇလႆႈယဝ်ႉ။ ပႆႇပဵၼ်ဢရိယႃႇလူး ၼင်ႈႁိုင်ဢမ်ႇလႆႈယဝ်ႉ။ လီမၼ်းလႆႈၵမ်းလဵဝ်ၵေႃႈဢမ်ႇၸႂ်ႈ။ ဢၼ်ၼၼ်ႉၼႃႇ မၼ်းမႃးယွၵ်ႇႁဝ်း မႃးၵဝ်းႁဝ်း။ ပေႃးတေၼႄပႃႇရမီႇ ၼႄဝႃႈပဵၼ်ဢရိယႃႇ ပဵၼ်ဢရိယႃႇၼႆၼႆႉ ပေႃးႁဝ်းဢမ်ႇႁဵတ်းတႄႉတႄႉ မၼ်းတေပဵၼ်လႆႈၸိူင်ႉႁိုဝ်လႃႇ။ ပေႃးဢမ်ႇႁဵတ်းတႄႉတႄႉ ဢၼ်ပိူၼ်ႈတေလႆႈၼၼ်ႉ ပိူၼ်ႈ မၢင်ၵေႃႉ ပိူၼ်ႈပေႃးဢိုပ်းၶဝ်ႈဢိုပ်းၼမ်ႉၼႆ ဢၢၼ်ႇႁူဝ် 7 ဝၼ်းပဵၼ်လိူၼ်ပုၼ်ႉၼႃႇ ပိူၼ်ႈႁႃတုၵ်ႉၶၼၼ်ႉ ႁဝ်းယင်းဢမ်ႇတၼ်းၼၼ်ႉၼႃႇ။ ၼႆႉ မိူၼ်ၸဝ်ႈပူႇၶဝ်ၼႆႉ ၸဝ်ႈပူႇ ဢၼ်သြႃႇ ဢၼ်ဢၼတ်ႉတ ဢၼ်မႃးသင်ႇသွၼ်ၼၼ်ႉၼႆႉ မၼ်းၸဝ်ႈၵေႃႈ လႆႈသင်ႇဝေႇၵတြႃး တီႈမႅဝ်းတၢႆဢေႃႈ မၼ်းၸဝ်ႈၵေႃႈ ဢွၵ်ႇပၢႆႈမႃးလႄႈ ဢထိထၢၼ်ႇဝႆႉၼႃႇ။ ဢထိထၢၼ်ႇဝႆႉ မီးယူႇၼႂ်းပိုၼ်းမၼ်းၸဝ်ႈၼႃႇ။ ဢမ်ႇၵိၼ်ၶဝ်ႈၼၼ်ႉၼႃႇ ပႃးၶဝ်ႈၵႂႃႇလႆႈၶိုင်ႈထူင်ဝႆႉယဝ်ႉၼၼ်ႉ ဢထိထၢၼ်ႇယူႇ။ ပေႃးဢမ်ႇလႆႈတြႃးၼၼ်ႉ ၸၢင်ႉၼၼ်ႉ ၵိၼ်ၵိၼ် ပေႃးၵိၼ်ၶဝ်ႈဢမ်ႇလႆႈ ဢဝ်သူတ်းၼမ်ႉမၼ်းၵိၼ်ၵူၺ်း။ တေႃႇထိုင်ပေႃးတေၵိၼ်ၶဝ်ႈၼၼ်ႉ မၼ်းႁဵတ်းၸိူင်ႉၼႆ တင်းဝၼ်းတင်းၶိုၼ်း။ ၵွပ်ႈၸိူဝ်ႉပိူဝ်ႈၼႆ တြႃးၼႆႉ ၶႃတူဝ်ၶႃၸႂ် ဢၼ်တီႈႁဝ်းယၢမ်ႈမိုတ်ႈယၢမ်ႈၵိူဝ်းၼၼ်ႉ ယၢမ်ႈပျေႃႇယၢမ်ႈမူၼ်ႈၼၼ်ႉ ပွႆႇၽႃႈဝၢင်းဢၼ်လႄႈ ဢိုပ်းဢႃႇႁႃႇရ ဢိုပ်းၶဝ်ႈဢိုပ်းၼမ်ႉ ယွၼ်းလပ်းၸွမ်းၼွၼ်း ၼၼ်ႉၼႃႇ။ ႁဵတ်းတႄႉႁဵတ်းၼႃႇ ဢဝ်သၢၵ်ႈလႅၵ်ႈဢဝ်လူး။ ပုၵ်ႉၵူဝ်ႇႁဝ်းၼႆႉ 80 ယွမ်း 78 ဢႃႈ မိူဝ်ႈမၼ်းၸဝ်ႈလႆႈတြႃးၼႃႇ။ ပိူၼ်ႈၵေႃႈႁဵတ်းတႄႉတႄႉ ပိူၼ်ႈၵေႃႈဢမ်ႇပႆႇပဵၼ်ဢရိယႃႇလႄႈၼၼ်ႉ ၵေႃႈပဵၼ်ၵူၼ်းထမ်ႇမတႃႇ ပဵၼ်ပုထုၸၼႃႇဝႆႉ။ ထိုင်တီႈႁဵတ်းတႄႉတႄႉ ဢဝ်ဢသၢၵ်ႈလႅၵ်ႈဢဝ်ၼႃႇ။ ၼႆႉ ပေႃးဢုၼ်ႇႁဝ်းၼႆႉ မိူၼ်ၵၼ်ၼႃႇ၊ ပေႃးမၼ်းၼင်ႈၼႆၼႆႉ မၼ်းမီးလူမ်းၶၢပ်ႈၶိုၼ်ႈဝႃႈ။ ႁဵတ်းသင်လႄႈ မၼ်းမီးၸိူင်ႉၼႆ၊ မိူဝ်ႈဢွၼ်တၢင်း ငူးၵႆႉသၵ်းဝႃႈ၊ ပေႃးငူးသၵ်းဢဝ်ၼႆၵေႃႈ ပဵၼ်ငူးႁဝ်ႇဝႃႈ၊ ပေႃးသၵ်းဢဝ်ၵေႃႈ ၶိတ်းၵႂႃႇဝႃႈ။ ယဝ်ႉၵေႃႈ ပွၵ်ႈၼိုင်ႈသမ်ႉ ပိူၼ်ႈဢဝ်ၵွင်ႈယိင်းဝႃႈ တိူဝ်ႉသႂ်ႇၶႃဝႃႈ။ ၼႆႉ ပေႃးပဵၼ်ဢၼ်ၼႆႉ မၼ်းမီးလူမ်း မီးလူမ်းၶၢပ်ႈၶိုၼ်ႈ။ မိူၼ် ပေႃးမၼ်းၼင်ႈသုင်သုင်ၼႆႉ မၼ်းၶိုၼ်ႈ မၼ်းလိူဝ်ၸႂ်ၼႃႇဝႃႈ၊ ၶႃပေႃးတေပုတ်းတေၶၢတ်ႇ မၼ်းမိူၼ်ၼင်ႇၼူၶိုၼ်ႈဝႃႈ။ ပေႃးဝႃႈႁူႉၸိူင်ႉၼၼ်ယဝ်ႉၼႆၵေႃႈ ၸင်ႇတေမႃးဝူၼ်ႉၶိုၼ်းတူၺ်းဝႃႈ ၼႂ်းမိူင်းထႆးလႄႈသင် မိူင်းမၢၼ်ႈလႄႈသင်ၼႆ ပိူၼ်ႈသမ်ႉဝႃႈ သီႇလ သမႃႇထိ ပိင်ႇၺႃႇၼၼ်ႉၼႃႇ။ မၼ်းၸဝ်ႈၵေႃႈ ဢဝ်သိၼ်ၼမ်းၼႃႈ ဢဝ်သမႃႇထိၼမ်းၼႃႈ ဢၼ်တေလႆႈႁဵၼ်းႁူႉမႃး ၵူႈတီႈၵူႈတၢင်း မၼ်းၸဝ်ႈၵေႃႈ လႆႈႁဵတ်းမႃးၼမ် လႆႈပဵၼ်သြႃႇပျႃးၵမ်ႇမထၢၼ်းၵွၼ်ႇၼႃႇ။ ပိူဝ်ႈႁဵတ်းၸိူင်ႉၵေႃႈ ၸႂ်ၼႆႉ ဢမ်ႇၼိမ်လႆႈဝႃႈ။ ၸႂ်ၼႆႉ ဢမ်ႇၼိမ်လႆႈဝႃႈ။ ပေႃးပဵၼ်ၼၼ်ၵေႃႈ ၼႂ်းၶၢဝ်းတၢင်းႁိုင် 20 ဝၼ်းပၢႆ 10 ဝၼ်းပၢႆ 20 ဝၼ်းပၢႆ ဢလူဝ်း ပေႃးတေလႆႈတြႃးၵေႃႈ တေလႆႈဝႃႈ လပ်းၵမ်းလဵဝ်ဝႃႈ တင်းဝၼ်းတင်းၶိုၼ်းဝႃႈ ႁဵတ်းတြႃးၼႆႉ တိုၼ်းဢမ်ႇယွမ်းလပ်းဝႃႈ။ ဢၼ်ဝႃႈတေၼွၼ်းၼႆႉ တိုၼ်းဢမ်ႇၼွၼ်းဝႃႈ။ တင်းဝၼ်းၵေႃႈ ႁဵတ်းတြႃး ႁဵတ်းၸိူင်ႉၵေႃႈ ပိူဝ်ႈမိူဝ်ႈၵူႈပွၵ်ႈၵွၼ်ႇ ႁူႉပေႃးၼၼ်ႉၵေႃႈ ႁဵတ်းၽိတ်းမၼ်းၼၼ်ႉၵေႃႈ ပေႃးၼင်ႈၼင်ႈ ပေႃးၶႂ်ႈၼွၼ်းပႆ ပေႃးပႆပႆ ပေႃးၵူတ်ႉမႃးၵေႃႈၼင်ႈ လိူဝ်သေၸုၵ်းၵႂႃႇၼင်ႈၼႆ ပႆၵႂႃႇဝႃႈ ၼွၼ်းၼႆႉ ဢမ်ႇၼွၼ်းဝႃႈ ႁဵတ်းၸိူင်ႉၼႆတိၵ်းတိၵ်းဝႃႈ ဝၼ်းၼိုင်ႈယဝ်ႉ 2 ဝၼ်း 3 ဝၼ်း 4 ဝၼ်း 10 ဝၼ်းပၢႆၵေႃႈ ဢလူဝ်း ႁဵတ်းပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ပေႃးမၼ်းထူပ်းမၼ်းၸႂ်ႈတြႃးတႄႉတႄႉ မၼ်းထုၵ်ႇလီထူပ်းဢဝ်ဝႃႈၼႆ။ ၸိူဝ်းၵေႃႈ မၼ်းၸႂ်ႈဢႃႈ သဵၼ်ႈတၢင်းၼႆႉ ၵူႈပွၵ်ႈတႄႉ ဢမ်ႇႁူႉ ဢဝ်သတိၼမ်းၼႃႈၼၼ်ႉၼႃႇ ဢဝ်သမႃႇထိၼမ်းၼႃႈ ဢဝ်သီႇလၼမ်းၼႃႈ ယၢတ်ႇၼမ်ႉပႅတ်ႈမူတ်းဢႃႈ။ သေလႄႈ ဝူၼ်ႉၶုၵ်းၸႂ်လႆႈ မၼ်းၸဝ်ႈသမ်ႉဝူၼ်ႉၶိုၼ်း မိူၼ်ၼင်ႇ ပိူၼ်ႈသွၼ်ၵၼ်ၼၼ်ႉ သီႇလ သမႃႇထိ ပိင်ႇၺႃႇၼႆႉ မၼ်းၽိတ်းၼႃႇ။ တီႈတႄႉ ၼႂ်းဢရိယမၵ်ႉၵ ပႅတ်ႇပိူင်ၼႆႉ မၼ်းပဵၼ်ပိင်ႇၺႃႇ သီႇလ သမႃႇထိ။ ၵမ်းၼႆႉ ၼႂ်းပိတၵသၢမ်ၵွင် မၼ်းပဵၼ် ဢၽိထမ်ႇမႃႇ သုတၼ်ႇတႃႇ ဝိၼႆးၼႆႉ မိူဝ်ႈလဵဝ် ပိူၼ်ႈသမ်ႉဝႃႈ ဝိၼႆး သုတၼ်ႇတႃႇ ဝိၼႆး ဢၽိထမ်ႇမႃႇၼႆႉ ဢၽိထမ်ႇမႃႇၼႆႉ ၽြႃးပဵၼ်ၸဝ်ႈ ဢမ်ႇၵႆႉႁေႃးၼႆႉၼႃႇ ပိူၼ်ႈဝႃႈၸိူင်ႉၼၼ်ၼႃႇ။ မၼ်းၸင်ႇလႆႈမႃးဝူၼ်ႉၼႂ်း ထမ်ႇမၸၵ်ႉၵႂႃႇ မႃးဝူၼ်ႉၶိုၼ်းတီႈ ဢၼတ်ႉတလၵ်ႉၶၼသုတ်ႈၼႆလႄႈ မၼ်းၸဝ်ႈၵေႃႈ ၸင်ႇလႆႈဢဝ် ဢၼတ်ႉတလၵ်ႉၶၼသုတ်ႈၼႆႉ ၼႂ်းထမ်ႇမၸၵ်ႉၼႆႉ မၼ်းၸဝ်ႈလႆႈဢဝ်ၼႃႇ လႆႈသင်ႇဝေႇၵတြႃးၼေႃႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ႁၼ်မႅဝ်းတၢႆတေႃႇၼႃႈတေႃႇတႃၵေႃႈ ပဵၼ်တုၵ်ႉၶသဵတ်ႈၸႃႇၼၼ်ႉၼႃႇ။ ပေႃးႁူႉယဝ်ႉၼႆၵေႃႈ ၸင်ႇလႆႈမႃးဝူၼ်ႉဢဝ်ပိင်ႇၺႃႇ သီႇလ သမႃႇထိ ဢဝ်ပိင်ႇၺႃႇၼမ်းၼႃႈ။ ၵေႃႈလႆႈထမ်းပိတၵသၢမ်ၵွင် သမ်ႉဢဝ်ဢၽိထမ်ႇမႃႇၼမ်းၼႃႈ ဢၽိထမ်ႇမႃႇ သုတၼ်ႇတႃႇ ဝိၼႆးၼၼ်ႉ။ ဢၽိထမ်ႇမႃႇၼႆႉ ၵပ်းၵၢႆႇလူၺ်ႈရုပ်ႈယၢၵ်ႈ ရုပ်ႈၼၢမ်ႇၶၼ်ႇထႃႇၼၼ်ႉၼႃႇ။ ရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်ဢၼတ်ႉတၼႆႉ။ ပေႃးဝႃႈမၼ်းၸဝ်ႈမႃးဝူၼ်ႉတီႈၼႆႈ ဢဝ်ၵေႃႈၼင်ႈမႁႃႇပရိၼ်ႇ ပေႃးၼင်ႈမႁႃႇပရိၼ်ႇၵေႃႈ လူမ်းၶိုၼ်ႈၼႆႉမႃးထႅင်ႈဝႃႈ လူမ်းၶၢပ်ႈၶိုၼ်ႈၼၼ်ႉ ၶိုၼ်ႈမႃးတိုတ်ႉတိုတ်ႉတိုတ်ႉ မိူဝ်ႈၵူႈပွၵ်ႈၵေႃႈ မၼ်းၸဝ်ႈတေဢမ်ႇၶၢမ်ႇၵႃႈ။ ပေႃးမၼ်းၶိုၼ်ႈမႃးၼႆႉ မၼ်းမႃးပေႃးၼႆႉ ပႆဢမ်ႇလႆႈၼႆႉ ပေႃးၶႂ်ႈတိုၼ်းဝၼ်းဝႃႈ မၼ်းမီးလူမ်းၶိုၼ်ႈဝႆႉၸိူင်ႉၼၼ်ၼႃႇ မိူၼ်ၼင်ႇၽူၼ်တေတူၵ်း ၽႃႉတေႁွင်ႉၸိူင်ႉၼႆ ဢၼ်ႁဝ်းယၢမ်ႈၸဵပ်း ယၢမ်ႈသင် ယၢမ်ႈလုၵ်ႈႁၵ်းၼႆႉ ၶႃႁၵ်းမိုဝ်းႁၵ်းၼႆႉ ၸိူင်ႉၼႆ ႁဝ်းယၢမ်ႈလူမ်ႉယၢမ်ႈတၢႆမႃးၸိူင်ႉၼႆၶိုၼ်းၼႃႇ။ ပေႃးဝႃႈၽူၼ် ၽႃႉဢိုမ်ဝႆႉလႄႈ ၽူၼ်တေတူၵ်းၸိူင်ႉၼႆၼႃႇ ၶိုၼ်းၼႃႇ။ မီးလူမ်းဢၼ်ၼၼ်ႉဝႆႉဝႃႈ ပေႃးဝႃႈမၼ်းၶိုၼ်ႈမႃးၼႆႉ တိုၼ်းဝၼ်းၵေႃႈဢမ်ႇၸၢင်ႈပႆဝႃႈ မၼ်းၸဝ်ႈလၢတ်ႈၼႄၵၼ်ၼင်ႇၵဝ်ႇ။ ၵေႃႈၼႆ ပေႃးဝႃႈၵမ်းၼၼ်ႉၵေႃႈ မၼ်းၸုၼ်ႉယဝ်ႉဝႃႈ။ မိူၼ်ၼင်ႇၽြႃးပဵၼ်ၸဝ်ႈ တင်ႈဢထိထၢၼ်ႇဝႆႉ ဝူၼ်ႉၶုၵ်းၸႂ်လႆႈ မိူဝ်ႈၽြႃးပဵၼ်ၸဝ်ႈဝႃႈ ၼင်ၶႂ်ႈလွၵ်ႇၵေႃႈ ပွႆႇမၼ်းလွၵ်ႇ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ပေႃးၵဝ်ဢမ်ႇလႆႈတြႃးၼႆ ၵဝ်ဢမ်ႇလုၵ်ႉတီႈၼႆႈၼႆ။ ၵူဝ်ဝႃႈႁဵတ်းၸိူင်ႉၼၼ်ၼႃႇ။ ၼၢင်းမႁႃႇပၺိၺ်ႇၼီႇ လူင်းၶိုၼ်ႈၼႆႉမႃးဝႃႈ ၶိုၼ်ႈမႃးၵိူဝ်ႈၵေႃႈ တူၺ်းဝူၼ်ႉပဵၼ်ဢၼတ်ႉတ ဝူၼ်ႉၶုၵ်းၸႂ်လႆႈၼႂ်းဢၼတ်ႉတလၵ်ႉၶၼႃႇသုတ်ႈၼၼ်ႉ ဝူၼ်ႉယုၵ်ႉပဵၼ်ဢၼတ်ႉတဝႆႉ ယင်းပႆႇတၼ်းထိုင်ၸႂ် ဢမ်ႇပႆႇတၼ်းထိုင်ဝေႇတၼႃႇ ဢမ်ႇပႆႇတၼ်းထိုင်သၺ်ႇၺႃႇသင်ႇၶႃႇရတိူဝ်ႉ။ ၵွပ်ႈပိူဝ်ႈမၼ်းၸဝ်ႈတူဝ်ထူပ်းၼမ်ဢေႃႈ ဢသၢၵ်ႈၵေႃႈထူပ်းၼမ်ဢေႃႈ မၼ်းမီးလွင်ႈတၢင်းဢၼ် ဝၢင်ႇမိူဝ်းၼမ်ဢေႃႈၼၼ်ႉၼႃႇ ႁဝ်းဝႃႈတႄႉ ၼႆႉ ပေႃးဝူၼ်ႉၼႂ်းယုၵ်ႉ ဢဝ်ၸဝ်ႈၵေႃးတၺ်ႇၺပဵၼ်သြႃႇဝႃႈ ၵွပ်ႈဝႃႈၸဝ်ႈၵေႃးတၺ်ႇၺၼၼ်ႉ မၼ်းဝူၼ်ႉလွင်ႈလုၵ်ႈၼႆႉ ပဵၼ်ရႁၢၼ်းတႃႇဢေႃႈလူး။ ၼႆႉ ပေႃးဝူၼ်ႉၵေႃႈ ဝူၼ်ႉၼၼ်ၼႃႇ ၶႃၸဵပ်း ၶႃဢမ်ႇမီး ၸဵပ်းၼႆႉမီး ဢမ်ႇဝႃႈလႄႈ ဢၼတ်ႉတ ႁဝ်းမႃးသွၼ်ၵၼ်မိူဝ်ႈလဵဝ်ၼႆႉ ဢၼ်ၼႆႉပဵၼ်ၶူးလၢႆးတီႈၽူႈတီႈသွၼ်ႁဝ်းဝႆႉ။ ယူႇလၢႆလႄႈ ႁဝ်းၵေႃႈဢမ်ႇၶႂ်ႈတုင်ႇၶႂ်ႈလၢတ်ႈ ပေႃးပိူၼ်ႈႁူႉၵေႃႈ ပိူၼ်ႈလီႁူႉဝႆႉ မိူၼ်ၵၼ် ပေႃးႁဝ်းလီတုင်ႇဢီႈသင်ၵေႃႈ တုင်ႇသြႃႇသုမႃး တိၵ်းတိၵ်းၼႆႉ မိူၼ်ၼင်ႇ ႁဝ်းဢဝ်ၸိုဝ်ႈဢဝ်သဵင်သြႃႇသုမႃး မႃးႁႃၵိၼ်ၼႆႉၼႆႉ မၼ်းလီ ပေႃးပိူၼ်ႈၶႂ်ႈႁူႉ ပိူၼ်ႈတေႁဵၼ်းဢဝ်ဝႆႉ လုၵ်ႉတီႈလႂ်မႃး ဝႃႈၼၼ်။ ပေႃးႁဵတ်းၸိူင်ႉၼႆၵေႃႈ လႆႈတြႃးၼႃႇ ပေႃးဝႃႈ မွၵ်ႈၵႃႈၸမ်တဵင်ၶိုၼ်းၼႆႉၼႃႇ ႁဵတ်းၸိူင်ႉၼႆၵေႃႈ မွၵ်ႈ 3-4 ၸူဝ်ႈမူင်းၵေႃႈ ၶႃၶိုၼ်ႈၼႆႉ ႁၢႆပႅတ်ႈၼႆႉၼႃႇ။ ပေႃးၶႃၶိုၼ်ႈႁၢႆပႅတ်ႈယဝ်ႉၼႆၵေႃႈ တိုၼ်းၸႂ်တိုၼ်းသင်ၵေႃႈ ပိူင်ႈပႅတ်ႈၼႃႇ ဢဝ်တီႈယုၵ်ႉၵူၺ်းၼၼ်ႉ မၼ်းၸဝ်ႈၵႆႉလၢတ်ႈသေႇသေႇ သြႃႇၵဝ်တႄႉတႄႉလႄႈ မၼ်းပဵၼ်ၸဝ်ႈၵေႃးတၺ်ႇၺ ဢဝ်ၸဝ်ႈၵေႃးတၺ်ႇၺပဵၼ်သြႃႇ ဢဝ်ၽြႃးပဵၼ်ၸဝ်ႈ ၵေႃးတၺ်ႇၺပဵၼ်သြႃႇ သြႃႇငဝ်ႈၶွင်ပေႃႈဝုၼ်ႁဝ်း ပဵၼ်သြႃႇလႆႈဢၼတ်ႉတတြႃးၼၼ်ႉ ၽူႈၸႂ်လႆႈတီႈၽြႃးပဵၼ်ၸဝ်ႈ ႁေႃးဢၼတ်ႉတလၵ်ႉၶၼသုတ်ႈဝႆႉ ယဝ်ႉၵေႃႈ ဢၼ်ၼႆႉ ပရိယတ်ႉၼႆႉ မၼ်းလႆႈပဵၼ်ၽွၼ်းလီမိူဝ်ႈၼၼ်ႉၼႃႇ။ ပေႃးဢဝ်လွင်ႈတၢင်းႁဵၼ်းႁူႉႁဝ်းမႃးႁဵၼ်းမႃးဝူၼ်ႉတူၺ်းလီၼႆၵေႃႈ ၼႆႉ ပေႃးဝူၼ်ႉ ပေႃးဢဝ်ၼၼ်ႉၼႆႉ ၶဝ်ႈၸႂ်ၼၼ်ႉၼႃႇ ပေႃးၸိူင်ႉၼႆၵေႃႈ လႆႈတြႃး တေႃႇသိုပ်ႇၼၼ်ႉၵႂႃႇၵေႃႈလႆႈ ႁဵတ်းႁဵတ်းၵႂႃႇၵေႃႈလႆႈ ဝႃႈတိၵ်းတိၵ်းၼၼ်ႉၼႃႇ။ ဢဝ်ၼႂ်းယုၵ်ႉတူဝ်ၼႆႉ ပေႃးမၼ်းလပ်းၵႂႃႇ ဢဝ်ၸႂ်ဢဝ်ၵတ်းယဵၼ်မႃး မိူၼ်ၵဝ်ႇဢႃႈၼႃႇ ၸႂ်ၼႃႇ။ ပေႃးမိူၼ်ၵဝ်ႇၵေႃႈ မၼ်းထုၵ်ႇတၢင်းၼႃႇ ႁဵတ်းၵႂႃႇ ပေႃးႁိုင်ၵေႃႈ ယုမ်ႇလႆႈၼႃႇ လႆႈၵႂႃႇပူတ်ႇလႆႈၵေႃႈ ၸင်ႇလႆႈမႃးသင်ႇမႃးသွၼ်ႁဝ်းၼႆႉ ႁဝ်းၵေႃႈ လႆႈမႃးၵျၢင်ႉတိုဝ်းၵမ်ၸွမ်းသဵၼ်ႈတၢင်း တူၼ်ႈတီႈႁဝ်းလႆႈသင်ႇလႆႈသွၼ်ဝႆႉၼၼ်ႉ ႁဝ်းၵေႃႈၽိတ်းပၵ်းၽိတ်းပိူင်ၵေႃႈ ၵေႃႈမႃးႁဵတ်းၸွမ်း မၼ်းၸဝ်ႈသင်ႇသွၼ်ဝႆႉ ၸိူဝ်းၵေႃႈႁဵတ်းတူဝ်ထူပ်းယဝ်ႉၼႆၵေႃႈ သမ်ႉၶိုၼ်းမႃးသွၼ် ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ၼႆႉ ဢၼတ်ႉတၼႆႉ ၶိုၼ်းၵၼ်ၼႃႇၵေႃႈ ၵွပ်ႈပိူဝ်ႈၼၼ်လႄႈ မၼ်းမီးယူႇၼႂ်းၽဝၸၢတ်ႈၼႆႉ မိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်းယၢမ်းသၢင်ႇထုၵ်ႇၼႃႇ။ ပေႃးႁဝ်းႁတ်းတႄႉၼႆၵေႃႈ မၼ်းတေထိုင်ၼင်ႇၵဝ်ႇ၊ မၼ်းဢမ်ႇၸႂ်ႈႁဵတ်းယၢပ်ႇႁဵတ်းယဵၼ်းသင်၊ ႁဵတ်းငၢႆႈလႆႈငၢႆႈ ပဵၼ်ငၢႆႈ လႆႈယွမ်းၶၢႆႉ။ ပိူဝ်ႈၵႃႈတႃႇတေပွင်ႇၸႂ်ၼႆႉ မၼ်းယၢပ်ႇ မၼ်းမီးၵူၼ်းသွၼ်ၼၼ်ႉၼႃႇ၊ မိူၼ်ပေႃႈဝုၼ်ႁဝ်းၼၼ်ႉၼႃႇ ၵႃႈႁႃမႃးလႆႈတြႃးမိူဝ်ႈ 80 ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးၵူၼ်းသွၼ် သွၼ်ၵေႃႈ မၼ်းသွၼ်ၸပ်းမဵဝ်းမၼ်းၼၼ်ႉၼႃႇ။ မၼ်းၺႃးသြႃႇသုမႃးလီလီၵေႃႈ ယဝ်ႉၵေႃႈ မၼ်းထိုင် ပေႃးၼႆႉ ဢမ်ႇမီးလူး ဢမ်ႇမီးသြႃႇသုမႃးလူးၼၼ်ႉ ဢဝ်ၼႂ်းတီႈမၼ်းၸဝ်ႈႁဵၼ်းမႃးၼႆႉ ဢဝ်ပဵၼ်တူဝ်ယၢင်ႇလႆႈၼႃႇ။ တီႈၼႂ်း တီႈၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ရုပ်ႈပဵၼ်ဢၼတ်ႉတ ဝိၺ်ႇၺၢၼ်ႇပဵၼ်ဢၼတ်ႉတ ဝေႇတၼႃႇပဵၼ်ဢၼတ်ႉတ သၺ်ႇၺႃႇပဵၼ်ဢၼတ်ႉတ သင်ႇၶႃႇရပဵၼ်ဢၼတ်ႉတၼႆႉ ပေႃးၵူၼ်းၼႆႉ တၼ်းၶဝ်ႈၸႂ်တီႈၼႂ်းရုပ်ႈၼၼ်ႉ ပဵၼ်ဢၼတ်ႉတၵမ်းလဵဝ် တၼ်းၵႂႃႇထိုင်ၸႂ်တိူဝ်ႉ။ ဢဝ်ၼႂ်းလွင်ႈတၢင်းယူႇ ၵွပ်ႈပိူဝ်ႈဝႃႈ မၼ်းၸဝ်ႈမီးလွင်ႈတၢင်းၶႃၶိုၼ်ႈ မၼ်းၵေႃႈဢဝ်ဢၼ်ၼၼ်ႉပဵၼ်တြႃးပႅတ်ႈၵမ်းလဵဝ်။ ပေႃးဝႃႈၼႂ်းရုပ်ႈၼႆႉလူႉၵႂႃႇၼႆၵေႃႈ ဝိၺ်ႇၺၢၼ်ႇလႄႈဝေႇတၼႃႇၵေႃႈ လူႉၵႂႃႇၸွမ်းၵမ်းလဵဝ်ၼႃႇ။ မၼ်းၵေႃႈလူႉၵႂႃႇၵမ်းလဵဝ်ၵၼ်ၵမ်းလဵဝ်။ ၼႃႇ ၸွင်ႇဝႃႈ တီႈၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ၼိုင်ႈၸဝ်ႈၼိုင်ႈၸဝ်ႈၼႆႉ မၼ်းသမ်ႉလႆႈမိူဝ်ႈလဵဝ်ၵၼ်ၼေႃႈ။ ဢၼ်ႁဝ်းၵႆႉႁေႃးသေႇသေႇၼၼ်ႉ ၵႆႉလၢတ်ႈသေႇသေႇၼၼ်ႉ ၼႆႉမၼ်းၵေႃႈပဵၼ်တီႈၼၼ်ႈၼႃႇ။ တီႈငဝ်ႈမၼ်းတႄႉတႄႉၵေႃႈ မၼ်းပဵၼ်ဢတ်ႉတဝႆႉၼႃႇ၊ ဢတ်ႉတတိတ်ႉထိဝႆႉၼႃႇ။ ပေႃးဢဝ်ဢတ်ႉတ ဢဝ်ၵဝ်ဢွၵ်ႇ ပေႃးဢဝ်ႁူဝ်ၵဝ် ၶႃၵဝ် မိုဝ်းၵဝ်ဢွၵ်ႇၼႆၵေႃႈ မၼ်းၶၢမ်ႇလႅဝ်း။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ႁဝ်းၸင်ႇတေလႆႈမႃး ၸႂ်ယူႇ ယူႇဝႆႉလႄႈ ႁဵတ်းၵႂႃႇ မီးၸႂ်တူဝ်းတွၼ်း မီးၸႂ်ၶႂ်ႈတေႃႇသူႈ လႆႈယူႇ မၼ်းတေပဵၼ် မၼ်းပဵၼ်လႆႈ။ ဢၼ်ပိူၼ်ႈတေပဵၼ် ပိူၼ်ႈပဵၼ်ဢရိယႃႇၼၼ်ႉၼႆၵေႃႈ လႆႈဢဝ်ဢသၢၵ်ႈလႅၵ်ႈဢဝ်လူး။ မၼ်းၸႂ်ႈဝႃႈ ယူႇယူႇလႄႈ ၼင်ႈလႄႈလႆႈမႃး ၶႂ်ႈၼင်ႈၶိုၼ်ႈၵေႃႈ ပေႃးပဵၼ်ဢရိယႃႇ ၼင်ႈၶိုၼ်ႈၵေႃႈ မၼ်းပဵၼ်သင် ဢၼ်ၼၼ်ႉၼႆႉ ပဵၼ်ထၢင်ႇလွင်ႈၼိုင်ႈ။ ၵူၺ်းၵႃႈ ၵႃႈၸူဝ်ႈမၼ်းတေလႆႈမႃးၼႆႉ မၼ်းတေလႆႈႁဵတ်းတႄႉတႄႉ မၼ်းတေလႆႈတူဝ်ႈတႄႉတႄႉ သွင်လႄႈၵေႃႈသၢမ် သၢမ်လႄႈၵေႃႈသီႇ သီႇလႄႈၵေႃႈႁႃႈ ႁႃႈလႄႈၵေႃႈႁူၵ်း တေႃႇထိုင်ၸဵတ်းၼႆႉ ပေႃးဢမ်ႇမီးတုၵ်ႉၶ ပေႃးသုတ်းၵႂႃႇ ဢဝ်ဢသၢၵ်ႈၶဝ်ႈလႅၵ်ႈ လူဝ်ႇလႆႈႁဵတ်းၸိူင်ႉၼၼ်ၵွၼ်ႇၼေႃႈ။ လူဝ်ႇလႆႈတူဝ်ႈလီလီၼႃႇ ဢၼ်ယွမ်းၼႆႉ ဢမ်ႇလႆႈၼႃႇ။ ပေႃးႁဵတ်းၸိူင်ႉၼၼ်လႄႈ မၼ်းၶၢမ်ႇလႆႈၼင်ႇၵဝ်ႇ မၼ်းတေႁွတ်ႈလူး မၼ်းတေထိုင်လူး။ ပေႃးဢမ်ႇၸႂ်ႈၼႆ ၵူဝ်ႁဝ်းၸၢင်ႈထၢင်ႇၽိတ်းၵၼ်။ ႁဝ်း ၵမ်းႁဝ်းယွၼ်ႇယၢၼ်းတၢင်းၶတ်းၸႂ်ပႅတ်ႈယဝ်ႉ။ ဢၼ်ပိူၼ်ႈလႆႈတြႃးၼႆႉ ပိူၼ်ႈပဵၼ်ဢရိယႃႇမႃးၼႆႉ ပိူၼ်ႈၼင်ႈႁိုင်လႆႈ ဢၼ်ႁဝ်းဢမ်ႇလႆႈၼႆႉ ႁဝ်းတေၵႂႃႇယိူင်ႈပိူၼ်ႈ မၼ်းဢမ်ႇလႆႈၼႆႉ ဢၼ်ၼၼ်ႉၵေႃႈ မၼ်းပဵၼ်ဢၼ်တရၢႆး တႃႇတူဝ်ႁဝ်းဝႆႉၼင်ႇၵဝ်ႇ။ မိူဝ်ႈပိူၼ်ႈပႆႇလႆႈတႄႉၵေႃႈ ပိူၼ်ႈၵေႃႈ မီးလွင်ႈတၢင်းၶတ်းၸႂ်လႆႈမႃး ပိူၼ်ႈၸင်ႇတေႁဵတ်းၼၼ်ႉၼႃႇ။ ဢၼ်ဝႃႈယွမ်းၼႆႉ မၼ်းဢမ်ႇမီးဢႃႈ၊ မၼ်းလူဝ်ႇတူဝ်ႈတွၼ်းၶိုၼ်ႈ။ ၼင်ႈတူၺ်းတေႃႇထိုင်ၸဵပ်း မၼ်းၵေႃႈႁၢႆၵႂႃႇ၊ တုၵ်ႉၶၵေႃႈႁၢႆၵႂႃႇ။ ပေႃးၶတ်းၸႂ်တူဝ်ႈတွၼ်းၼႆၵေႃႈ ယႃႇပေထွႆဢႃႈ၊ 1 ဝၼ်း 2 ဝၼ်း တွင်းဝႆႉလီလီၼၼ်ႉၼႃႇ။ မိူဝ်ႈၼႆႉ 10 မိူဝ်ႈၽုၵ်ႈ 11 မိူဝ်ႈ 12 မိူဝ်ႈၼိုင်ႈ 13 14 ၼၼ်ႉၼႃႇ။ ဝႆႉၸိူင်ႉၼႆ မၼ်းသုတ်းပၵ်းသုတ်းပိူင်ဢႃႈ၊ သုတ်းၵမ်လင်းၶွင်ႁဝ်းယဝ်ႉဝႃႈ၊ ၸဵပ်းၵေႃႈဢမ်ႇႁၼ်ယဝ်ႉဝႃႈ၊ တုၵ်ႉၶယင်ၵေႃႈဢမ်ႇႁၼ်ဢႃႈ။ မၼ်းမီးယူႇလူး ၵူၼ်းႁဝ်းၼႆႉ မၼ်းထိုင်တီႈသုတ်းပၵ်းသုတ်းပိူင်ဢႃႈ။ ပေႃးမၼ်းၶႂ်ႈထိုင်ၶႂ်ႈႁွတ်ႈမႃးၵေႃႈ ၵမ်းၵႄႈ။ ၵူၺ်းၵႃႈ ပိူင်လူင်မၼ်းၼႆႉ ဢၼ်မၼ်းၸၢင်ႈယႃႉၸၢင်ႈၵဝ်းႁဝ်းၼၼ်ႉ ဢတ်ႉတၼွၵ်ႈဢႃႈ ၵဝ်းႁဝ်းၼႃႇ။ ဢတ်ႉတတၢင်းၼွၵ်ႈဢႃႈ မၼ်းယႃႉ မၼ်းမိတ်ႈၸၢၵ်ႈ မၼ်းၵဝ်းႁဝ်းတီႈၼၼ်ႉ ဢတ်ႉတတၢင်းၼွၵ်ႈၼၼ်ႉ ႁဝ်းလူဝ်ႇပေႉမၼ်းလႆႈ။ ပေႃးၸုၼ်ႉဢတ်ႉတတၢင်းၼွၵ်ႈလႆႈယဝ်ႉၼႆ သမ်ႉတေလႆႈၸုၼ်ႉၵဝ်ဢႃႈ လူဝ်ႇပိုင်ႈသင်ဢႃႈ။ လိူဝ်သေတြႃးၼႆႉ ဢမ်ႇမီးဢၼ်လႂ် တႃႇတေပိုင်ႈလႆႈ။ ပိူၼ်ႈႁွင်ႉထမ်ႇမဢူဝ်းသူတ်ႇၼႆႉၼႃႇ။ ထမ်းၼႆႉ ပဵၼ်ယႃႈယႃလီ။ ႁဝ်းမီးလွင်ႈတၢင်းယုမ်ႇယမ်ၸိူင်ႉၼႆ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ၶိင်ႇၶႃႈၶၢဝ်းယၢမ်းႁဝ်းၼႆႉၵေႃႈ မၼ်းတေႁိုင်ၵႂႃႇတိၵ်းတိၵ်းၼၼ်ႉၼႃႇ။ မၼ်းၸၢင်ႈမႃးၸၢမ်းႁဝ်းၼၼ်ႉၼႃႇ။ ႁဝ်းတေႁပ်ႉတူဝ်ၵူဝ်တၢႆမႃးၵေႃႈ ပေႃးပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆ ၸွင်ႇႁဝ်းတေႁတ်းတေႃႇသူႈမၼ်းႁဝ်းဢႃႈ၊ ႁဝ်းၵူဝ်တၢႆ ဢမ်ႇၵူဝ်တၢႆဢႃႈၼႆ မၼ်းမႃးၵူႈမဵဝ်းဢႃႈ တြႃးၼႆႉ။ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇဢဝ်ထမ်းၼၼ်ႉ ပဵၼ်ပိူင်လူင်မၼ်း။ မိူဝ်ႈၵူႈပွၵ်ႈပွၵ်ႈၼႆႉ ၵူၼ်းပိူၼ်ႈၵႂႃႇႁႃတြႃးၸိူင်ႉၼၼ်ၼႃႇ ပဵၼ်ၶႆႈ ၵူၼ်းမုၼ်ၸဝ်ႈ တူႈပႃႇတူႈလူင်းမၼ်းၼႃႇ ပိူၼ်ႈၵႂႃႇႁႃတြႃးၼႂ်းၽိူၼ်ၼႂ်းပႃႇ ယုင်းသမ်ႉလိူင်ႇလူင်း ပဵၼ်ယုင်းဝႃႈ ပဵၼ်ၶႆႈပႃႇ ၼၢဝ်ပႃႇဝႃႈ ၸိူင်ႉၼႆ မၼ်းၼမ်ၼႃႇ။ မၢင်ၵေႃႉၵေႃႈ တၢႆပႅတ်ႈလၢႆလၢႆ တီႈသိူဝ်ႁၢႆႉ ၸၢင်ႉႁၢႆႉ မီႁၢႆႉ ၸိူင်ႉၼႆၵႂႃႇ။ မၢင်ၵေႃႉၵေႃႈ ထုၵ်ႇသိူဝ်ၵိၼ်ပႅတ်ႈလႄႈ ထုၵ်ႇၽီလွၵ်ႇဝႃႈၼႆ ပဵၼ်ယွင်ႈပဵၼ်ဝႃးၵႂႃႇ ၼႆၵေႃႈမီး။ ဢဝ်ဢသၢၵ်ႈပဵၼ်ၼၼ်ႉၵေႃႈ ဢဝ်ပိူၼ်ႈႁႃတြႃး ႁႃတုၵ်ႉၶမႃးၼႃႇ။ မၢင်ပွၵ်ႈၵေႃႈ ၼၢဝ်ဢုပ်ႉသႂ်ႇၵေႃႈ ဢဝ်တြႃးယႃတူၺ်းတူၺ်း ၼၢဝ်ႁၢႆပႅတ်ႈ ၸိူင်ႉၼႆၵေႃႈမီး။ ပေႃးမၼ်းယုမ်ႇယမ်ဢၼတ်ႉတတႄႉတႄႉၼႆ ယၢင်ႇၵူႈၸိူဝ်ႉၵူႈလွင်ႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ပေႃးၵမ်းၼၼ်ႉသုတ်းမႃးၼႆ ႁဝ်းလူဝ်ႇႁတ်းၸုၼ်ႉၼၼ်ႉၼႃႇ။ သိူဝ်တေၵိၼ်ၼႆၵေႃႈ ပေႃးႁဝ်းယၢမ်ႈၵိၼ်မၼ်းမႃးၵေႃႈ ပွႆႇမၼ်းၵိၼ်ႁဝ်းၼႆ တိူင်းမၼ်းၼႃႇ။ ပိူၼ်ႈႁဵတ်းၸိူင်ႉၼၼ်ၼႃႇ။ ဢၼ်ပိူၼ်ႈႁႃ ဢၼ်ပိူၼ်ႈလဵၼ်ႈ တီႈတႄႉမၼ်းၼႆႉၵေႃႈ ၶဝ်ႈၼႂ်းထိူၼ်ႇၼႂ်းပႃႇၼႆႉၵေႃႈ ပိူဝ်ႈဝႃႈ မၼ်းလူဝ်ႇတေႃႇသူႈတၢင်းၵူဝ် တေႃႇသူႈဝႃႈ ႁဝ်းတေႁတ်းၸုၼ်ႉလႆႈ ဢမ်ႇၸုၼ်ႉလႆႈ ဢသၢၵ်ႈႁဝ်းၼႆႉ။ ႁဝ်းဝႃႈသူပ်းလၢႆလၢႆႁႃႉ ပေႃးထိုင်တီႈၺႃးတႄႉလူး တေၸုၼ်ႉလႆႈ ဢမ်ႇၸုၼ်ႉလႆႈ ဢၼ်ၼႆႉ မၼ်းၸၢမ်းႁဝ်းၸိူင်ႉၼၼ်ၵေႃႈ မၢင်ပွၵ်ႈၵေႃႈ ၽီၶဝ်မႃးၸၢမ်းမႃး ပေႃးႁဝ်းဢမ်ႇထိုင်ပဵၼ်ယၢၼ်ႇသူႇၵၼ်ၼႆ သိူဝ်ၼၼ်ႉၵေႃႈ မၼ်းလႃႈလီႈၵိၼ်ၵူၼ်း။ ပေႃးဢမ်ႇယၢမ်ႈပဵၼ်ယၢၼ်ႇသူႇလႄႈ ႁဝ်းဢမ်ႇယၢမ်ႈႁဵတ်းမၼ်းမႃးၼႆၵေႃႈ မၼ်းၵေႃႈဢမ်ႇႁဵတ်းႁဝ်းၼင်ႇၵဝ်ႇ။ မၼ်းမႃးပျႃးတြႃးပၼ်ႁဝ်းၵႄႈ မၢင်ပွၵ်ႈပဵၼ်ၽီဢဝ်ၽၢၼ်ႇမႃးၵႄႈၼင်ႇၵဝ်ႇ ႁဝ်းတေၵူဝ်ဢမ်ႇၵူဝ်ၼႆ။ ပေႃးႁဵတ်းတြႃးၵေႃႈ တေၸုၼ်ႉဢဝ်ဢသၢၵ်ႈၼႆႉ ဢၼ်တီႈၵိူဝ်းလီၵေႃႈ ဢမ်ႇမီးယဝ်ႉ လိူဝ်သေပႃးတြႃးသင်ႇၶႃႇၵေႃႈ ၶၼ်ႇထႃႇၵေႃႈ ၼႆႉၵေႃႈၸုၼ်ႉပႅတ်ႈယဝ်ႉဢႃႈ။ ပေႃးၵေႃႈထိုၵ်ႈၵိၼ်မၼ်းၵေႃႈ ႁိုင်ၵိၼ်ၵဝ်ႇယဝ်ႉ။ တၢၼ်ႇၼၼ်ႉၼႃႇ ပိူၼ်ႈႁႃတြႃးၼႃႇ။ မၢင်ပွၵ်ႈၼႆႉ ၸၢင်ႉပေႃးတေမႃးယဵပ်ႇတၢႆ မႃးတေႃးတၢႆၼႆၵေႃႈ ဢဝ်သၢၵ်ႈလႅၵ်ႈ ယူႇယူႇၵေႃႈ ဢမ်ႇယဵပ်ႇလႆႈလႄႈ ၼႆၼႃႇ။ မၢင်ပွၵ်ႈၵေႃႈ ၽီလွၵ်ႇဝႃႈ ၺႃးၸေးၼႃႇ ၶဝ်ၼႂ်းထိူၼ်ႇၼႂ်းပႃႇၼႆႉ ပိူင်ႈၵၼ် ယူႇၼႂ်းထိူၼ်ႇၼႂ်းပႃႇလႄႈ ယူႇၼႂ်းဝၢၼ်ႈၼႂ်းမိူင်းၼႂ်းဝဵင်းၼႆႉ ပိူင်ႈၵၼ်ၽႃႉလႆႈလီၼႃႇ။ ပေႃးယူႇၼႂ်းၸွမ်းၵူၼ်းယၢမ်းၼႆႉ ၸႂ်မၼ်း ဢမ်ႇငၢႆႈငၢႆႈ တႃႇတေမိၼ် တႃႇမၼ်းတေသႂ် တူဝ်သႂ်ၸႂ်သႂ်ၼႆႉၵေႃႈ ဢမ်ႇငၢႆႈငၢႆႈ။ မၼ်းယုင်ႈယၢင်ႈသုၵ်ႉသၵ်ႉၼႃႇၼႃႇ။ ႁၼ်ၵူၼ်းၼမ်ၵေႃႈ မၼ်းသုၵ်ႉသၵ်ႉၼမ်မၼ်းၼႃႇ၊ မီးၵၢၼ်ၼမ်ၵေႃႈ သုၵ်ႉသၵ်ႉၼမ်မၼ်းၼႃႇ။ ပေႃးယူႇႁင်းၵူၺ်း မၼ်းဢမ်ႇမီးသင်ၼႆ ယူႇ မၼ်းႁူႉဢရသႃႇမၼ်း ယူႇၼႂ်းထိူၼ်ႇၼႂ်းပႃႇ ယူႇလႆႈလႄႈ ဢၼ်ပိူၼ်ႈၶႂ်ႈႁႃတြႃး ပိူၼ်ႈၶႂ်ႈယူႇၸွမ်းထိူၼ်ႇၸွမ်းပႃႇ ၶႂ်ႈထူပ်းၵူၼ်း ၶႂ်ႈယႃႉၵူၼ်းၼၼ်ႉ မၼ်းမီးၽွၼ်းလီတႄႉတႄႉ။ ၽြႃးပဵၼ်ၸဝ်ႈၵေႃႈ ယွင်ႈယေႃးၼႃႇ ဝႃႈတီႈၸဝ်ႈၼၼ်ႇတႃႇ တီႈၵုမ်ႇၵႆ ယူႇၸွမ်းၼႆႉ မၢင်ပွၵ်ႈၵေႃႈလူဝ်ႇယူႇ ၵတ်းၵတ်းယဵၼ်ယဵၼ် ယူႇၼႂ်းထိူၼ်ႇၼႂ်းပႃႇ ႁင်းၵူၺ်း ဢမ်ႇထူပ်းဢမ်ႇၺႃးၽႂ်ၼႆၵေႃႈ လီမဵဝ်းၼိုင်ႈ ၵတ်းယဵၼ်မဵဝ်းၼိုင်ႈ။ ဢရသႃႇမၼ်းပဵၼ်မဵဝ်း မၼ်းလႆႈၵႂႃႇသုၵ်ႉသၵ်ႉၼႃႇ။ ပေႃးဢမ်ႇၸႂ်ႈၵေႃႈ ၽြႃးပဵၼ်ၸဝ်ႈ ဢမ်ႇႁဵတ်းဝႆႉ ဢမ်ႇတင်ႈဝႆႉၼႃႇ ၼႂ်းထုတင်ႇၵဝ 13 ၼႃႇ။ လၢႆးႁႃတုၵ်ႉၶ လၢႆးႁႃဢသၢၵ်ႈလႅၵ်ႈမၼ်း ဢၼ်ၼၼ်ႉတႄႉ မၼ်းဝႄႈလႆႈလူး။ မိူဝ်ႈလဵဝ်ၼႆႉ ႁဝ်းဝႄႈလႆႈဢႃႈၼႃႇ။ ႁဝ်းယူႇၸမ်ဝၢၼ်ႈၸမ်မိူင်းၸမ်ဝဵင်းၼႆႉ ႁဝ်းဝႄႈလႆႈလူး။ ၵူၺ်းၵႃႈ ပေႃးမၼ်းယူႇၼႂ်းထိူၼ်ႇၼႂ်းပႃႇတႄႉတႄႉ မၼ်းၵေႃႈၵႃႈလႆႈဢဝ်ဢသၢၵ်ႈလႅၵ်ႈဢဝ်ဢႃႈ။ လိူဝ်သေတြႃးၼႆႉၵေႃႈ တေပဵၼ်တီႈပိုင်ႈ၊ လိူဝ်သေၼၼ်ႉၼႆႉ ဢမ်ႇၸၢင်ႈပိုင်ႈၽႂ်ဢႃႈ။ ၼႆႉ ဢၼ်ၸႃႉတၢႆၵေႃႈ တၢႆၼမ်ၼႃႇ ၼႂ်းထိူၼ်ႇၼႂ်းပႃႇၼၼ်ႉ။ ပေႃးဢမ်ႇႁဵတ်းတႄႉၵေႃႈ တၢႆၼၼ်ႉၼႃႇ၊ ပေႃးဢမ်ႇမီးသိၼ်တႄႉၼႆၵေႃႈ တၢႆၼၼ်ႉၼႃႇ။ ပေႃးမီးသိၼ်ယဝ်ႉၵေႃႈ ဢဝ်သိၼ်ဢဝ်ထမ်းလီလီယဝ်ႉၼႆၵေႃႈ သိၼ်ၼႆႉ မၼ်းမိူၼ်ၼင်ႇဢၼ်ႁႄႉႁဝ်း မိူၼ်ၼင်ႇဢၼ်ႁႄႉၵၼ်ႈႁဝ်းၼၼ်ႉၼႃႇ။ ပေႃးႁဝ်းမီးသိၼ်ၵေႃႈ တေလႆႈမၼ်ႈၸႂ်တႄႉတႄႉ တူဝ်ၸဝ်ႈၵဝ်ႇၼႆႉ ဢမ်ႇၽိတ်းသိၼ်ၽိတ်းထမ်းတႄႉတႄႉယဝ်ႉၼႆၵေႃႈၼႃႇ မၼ်းတေလီယူႇလႆႈ ၼႂ်းထိူၼ်ႇၼႂ်းပႃႇ ယူႇၸွမ်းၽီၸွမ်းသင် ယူႇၸွမ်းသတ်းတူဝ်ႁၢႆႉတူဝ်သင် ဢမ်ႇငၢႆႈငၢႆႈ။ ၼႆႉ ပၼ်ႁႃတၢင်းတုၵ်ႉၶၼႆႉ ပေႃးထိုင်ၶိင်ႇၼၼ်ႉမႃးၼႆႉ ၸႂ်ၼႆႉမၼ်းၼိမ်ၼႃႇ။ ပေႃးၵႂႃႇႁၼ်တူဝ်ထိူၼ်ႇတူဝ်သတ်း တီႈဢၼ်ႁဝ်းဢမ်ႇယၢမ်ႈႁၼ် မဵဝ်းဢၼ်ႁဝ်းဢမ်ႇယၢမ်ႈႁၼ်ၸိူဝ်းၼၼ်ႉ မဵဝ်းဢၼ်လီၵူဝ်လီၵၢၵ်ႇၸိူဝ်းၼၼ်ႉၼႃႇ။ ပေႃးၵႂႃႇႁၼ်မႃးၼႆႉ ၸႂ်ႁဝ်းၼႆႉၼိမ်ဢႃႈ။ ၵေႃႈၼႆ လိူဝ်သေတြႃးၼႆႉ တေပဵၼ်တီႈပိုင်ႈႁဝ်း။ ပေႃးၸႂ်ႁဝ်းဝူၼ်ႉၽိတ်းၼႆၵေႃႈ ၵွႆဢႃႈ။ ဝူၼ်ႉလႆႈလွင်ႈလႆႈတႃမႃး ၵွႆဢႃႈ။ မၼ်းတိုၼ်းမႃးၵဝ်းႁဝ်းဢႃႈ မႃးယွၵ်ႇႁဝ်းဢႃႈ။ ပေႃးႁဝ်းဝူၼ်ႉၽိတ်းလိုၵ်ႉၽိတ်းလမ်ႇၽိတ်းလိူဝ်ၵေႃႈ ၵမ်းမေႃယွၵ်ႇမၼ်းမႃးၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇ။ ၽိတ်းသိၼ်ၼႆယွၵ်ႇဢႃႈ ပေႃးဢမ်ႇၽိတ်းၼႆ မၼ်းဢမ်ႇယွၵ်ႇ။ ၼႆႉ ပိူၼ်ႈၵႂႃႇႁဵတ်းတြႃးၼႂ်းထိူၼ်ႇၼႂ်းထမ်ႈၼႂ်းႁူး မၼ်းမီးပိုၼ်ႉထၢၼ် ဢူဝ်ႈ မၼ်းငၢႆႈငၢႆႈ မႃးၸၢင်ႈမေႃယွၵ်ႇမၼ်းဝႃႈၼၼ်။ ၼၼ်ႉၵေႃႈ ဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ႁဝ်းဝူၼ်ႉ ဝူၼ်ႉႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။